ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2025။ လိူၼ် 3 မႂ်ႇ 10 ၶမ်ႈ ၶိင်ႇၶႃႈၶၢဝ်းယၢမ်း 4 မူင်း ၵၢင်ၼႂ်ၸဝ်ႉ တေႃႇထိုင် 6 မူင်း။ ၼႂ်းတွၼ်ႈၵၢၼ် ႁဝ်းတေလႆႈမႃးသပ်းလႅင်း ၼႂ်းလၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈ 13 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းၼွင်ၶဵဝ် ပိူင်ဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၶွမ်ႈႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းလီမၼ်းၼေႃႈ ဝိၺ်ႇၺၢၼ်ႇ။ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ဝႅပ်ႇတၢႆ။ ဢမ်ႇၸႂ်ႈဝႃႈႁဝ်းတူၺ်း လွၵ်းလွၵ်းလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၼႆႉၵေႃႈၼမ်မႃး၊ တၢင်းထဝ်ႈတၢင်းၵႄႇၼႆႉၵေႃႈၼမ်မႃးၸွမ်း၊ တၢင်းၸဵပ်းတၢင်းမႆႈတၢင်းၶႆႈတၢင်းၼၢဝ်ၼႆႉၵေႃႈၼမ်မႃးၸွမ်း။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈတၢႆ။ တၢင်းၼႃႈၼၼ်ႉၼႆႉ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်ၶႃႈ။ သင်ဝႃႈ ပေႃးႁဝ်းဢမ်ႇၶႂ်ႈၵိူတ်ႇၶႂ်ႈတၢႆၼႆၵေႃႈ ႁဝ်းၵေႃႈတေလႆႈပွင်ႇၸႅင်ႈလႅင်းၸႂ်ဝႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၸွင်ႇမၼ်းသမ်ႉပဵၼ်ၶွင်ႁဝ်းတႄႉယူႇႁိုဝ်ၼႆ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆၼႆႉ ဢမ်ႇလူဝ်ႇထဝ်ႈ ဢမ်ႇလူဝ်ႇပဵၼ် ဢမ်ႇလူဝ်ႇတၢႆ။ ၶိုဝ်းဢႃႇယုဢသၢၵ်ႈႁဝ်းၼၼ်ႉ ၼုမ်ႇဝႆႉသေႇသေႇ မိူၼ်ၼင်ႇဢႃႇယုတိုၵ်ႉ 14 15 16 ၶိုဝ်းႁၢင်ႈလီႁၢင်ႈငၢမ်း မိူၼ်ၵၼ်သဵင်ႈသဵင်ႈ။ ယႃႇပေမီးလမ်ပူၼ်ႉ ၶၢဝ်ပူၼ်ႉ၊ ယႃႇပေမီးသုင်ပူၼ်ႉ ဢႅၵ်ႇပူၼ်ႉ၊ ယႃႇပေမီးတီးပူၼ်ႉ ယွမ်ပူၼ်ႉ၊ ႁိုင်ၽဵင်ႇပဵင်းၵၼ်သဵင်ႈသဵင်ႈ။ ႁဝ်းဝႃႈမၼ်းၽဵင်ႇပဵင်းၵၼ်သဵင်ႈသဵင်ႈၼႆၵေႃႈ တူဝ်ႁဝ်းၼႆႉ ႁႂ်ႈမၼ်းဢုပ်ႉပိူင်ႇတူၺ်း မၼ်းၵေႃႈတိုၼ်းဢမ်ႇလႆႈ။ ယွၼ်ႉပိူဝ်ႈမၼ်းဢမ်ႇလႆႈၼႆလႄႈ မၼ်းမိူၼ်ၼင်ႇႁဝ်းမႃးပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်း မိူၼ်ပဵၼ်ႁိူၼ်းလင်ၼိုင်ႈ။ ပေႃးမၼ်းယူႇမႃးႁိုင်ယဝ်ႉၼႆၵေႃႈ မူတ်ႉပူၵ်ႇမူင်မႅင်းၼႆႉ မၼ်းသႂ်ႇယူႇတင်းဝၼ်းတင်းၶိုၼ်း။ မၼ်းတေၵူၼ်ႇ တေလူႉ တေပင်း တေၵွႆမိူဝ်ႈလႂ်ၵႃႈၼၼ်ႉၼႆ။ ပေႃးဝႃႈၼၼ်ၼႆ ပေႃးႁဝ်းၶႂ်ႈလႆႈတီႈဢၼ်မၼ်းမၼ်ႈၵိုၼ်းတႄႉ ႁဝ်းၵေႃႈလူဝ်ႇႁူႉၸၵ်းတီႈဢၼ်မၼ်ႈမၼ်ႈၶိုၼ်း။ ပေႃးႁဝ်းၶႂ်ႈလႆႈသၼ်ႇတိသုၶတႄႉၼႆၵေႃႈ ႁဝ်းလူဝ်ႇႁူႉၸၵ်းတုၵ်ႉၶ။ ပေႃးႁဝ်းၶႂ်ႈလႆႈဢမတထႃႇတႄႉၼႆၵေႃႈ ႁဝ်းၵေႃႈလူဝ်ႇႁူႉၸၵ်းဢၼတ်ႉတ။ တႄႇဝႃႈ သဵၼ်ႈတၢင်းတႃႇတေလႆႈမႃးဢမတထၢတ်ႈၼၼ်ႉၼႆၵေႃႈ တေလႆႈႁူႉၸၵ်းဢၼတ်ႉတ၊ ႁႃႁႂ်ႈမၼ်းပေႃးႁၼ်ဢၼတ်ႉတ၊ ႁၼ်တီႈမၼ်းပဵၼ်ဢၼတ်ႉတ၊ ယဝ်ႉၵေႃႈတတ်းဢတ်ႉတ၊ မၼ်းၸင်ႇတေထိုင်ၵႂႃႇတီႈပဵၼ်ဢမတ။ ၼႆႉ ပေႃးႁဝ်းႁွတ်ႈၸွတ်ႇထိုင်တီႈပဵၼ်ဢမတယဝ်ႉၼႆၵေႃႈ သင်ႇၶႃႇရၼၼ်ႉၼႃႇ မၼ်းတေပွတ်းၵႂႃႇ။ ၵွပ်ႈပိူဝ်ႈၼၼ် တၢင်းလင်ပူၼ်ႉမႃးၼၼ်ႉၼႆႉ သင်ႇၶႃႇရၼႆႉ မၼ်းယၢဝ်း၊ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိုၵ်း။ ၼႂ်းၵုၼ်လူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ သင်ဝႃႈဢဝ်ၶဵမ်တႅင်းလူင်းၵႂႃႇၼႂ်းၽႅၼ်ႇလိၼ်မိူင်းၼၼ်ႉ တီႈလႂ်သေၵေႃႈယဝ်ႉယႃႇ ဢၼ်တီႈႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ တၢင်းၼမ် ဢၼ်ႁဝ်းလႆႈၵိူတ်ႇလႆႈတၢႆမႃးၼႆႉ လိူဝ်သေၼၼ်ႉၵႃႈၼႆႉၼႆႉ ၵွင်လုၵ်ႇတီႈဢၼ်ႁဝ်းလႆႈတၢႆၼၼ်ႉၼႆႉ ၵွင်ပေႃးသုင်လိူဝ်လွႆႁိၼ်သဝ်မိူင်းဝႃႈ ဢၼ်ႁဝ်းလႆႈၵိူတ်ႇလႆႈတၢႆမႃးၼၼ်ႉ ဢၼ်ႁဝ်းလႆႈႁွင်ႉလႆႈႁႆႈမႃးၼၼ်ႉၼႆႉ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇ။ လိူတ်ႈတီႈဢၼ်ပိူၼ်ႈလႆႈဢဝ်ၽႃႉမိတ်ႈထိူဝ်ၶေႃးႁဝ်းၼၼ်ႉၼႆႉ ၼၼ်ႉၵေႃႈမိူၼ်ၵၼ်ၼၼ်ႉၼင်ႇၵဝ်ႇ ၼမ်လိူဝ်သေၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇၶွၼ်ႇ။ ပေႃးဝႃႈလႆႈထွမ်ႇလႆႈယိၼ်းမွၵ်ႈၶႃႈၼၼ်ႉၵူၺ်းၵေႃႈ ပေႃးလီဢိမ်ႇဢဝ် ယႃႇပေၶႂ်ႈၵိူတ်ႇထႅင်ႈဢဝ် ယႃႇပေၶႂ်ႈၵိူတ်ႇၶႂ်ႈတၢႆထႅင်ႈဢဝ် လူဝ်ႇၶတ်းၸႂ်ဝႆးဝႆးဝႃႈ ဢၼ်လီၵူဝ်ၼႃႇၼၼ်ႉ တႃႇႁဝ်းတေၵိူတ်ႇထႅင်ႈဝႃႈ ၼႂ်းၶၢဝ်းတၢင်း 8 လိူၼ် 9 လိူၼ်ၼၼ်ႉ မၼ်းတေၶၢၼ်ၸႂ်ၵႃႈႁိုဝ်။ ဢၼ်တၢႆၼႆႉ ယႃႇပေၵူဝ်၊ ပေႃးမၼ်းၶႂ်ႈတၢႆၼႆႉ မၼ်းဢမ်ႇတၼ်းႁူႉ။ မၢင်ပွၵ်ႈၵေႃႈ ၼွၼ်းလပ်းလူတ်ႈပႅတ်ႈလႄႈ၊ မၢင်ပွၵ်ႈၵေႃႈ ၵိုင်ႉၵၢင်ႉၼႆလႄႈ ပဵၼ်ၽေးၵိုင်ႉၵၢင်ႉတၢႆပႅတ်ႈလႄႈ၊ မၢင်ပွၵ်ႈၵေႃႈ ပဵၼ်ယေႃးၵႃႇ မိူၼ်ၼင်ႇယေႃးၵႃႇၶူဝ်ႇဝိတ်ႉ မိူဝ်ႈပီ 2019 ၼႆႉ ပေႃးၶႂ်ႈတၢႆဢဝ်ၵမ်းၵၼ်ၼႃႇ။ ၵူၼ်းမၢင်မီးလီပဵၼ် ပဵၼ်မေႃ ပဵၼ်သႃႇဝုၼ်ႇ ပဵၼ်သႃႇမႃႉၵေႃႈဢမ်ႇလွတ်ႈ။ ပဵၼ်ဝုၼ်ၸဝ်ႈၶူးဝႃး ပဵၼ်ၸဝ်ႈမျၢတ်ႈၵေႃႈဢမ်ႇလွတ်ႈ။ ၵႃႈၶၢဝ်းယၢမ်းဝၼ်းတၢႆၼၼ်ႉ မၼ်းဝႆးၼႃႇ။ ၵိုင်ႉၵၢင်ႉၵိၼ်ၶဝ်ႈ ၵႅၼ်ႇၶေႃးတၢႆၵေႃႈမီး။ တၢင်းတၢႆၼႆႉ မၼ်းဝႆးၼႃႇဝႃႈ။ သင်ဝႃႈႁဝ်းလႆႈထွမ်ႇယိၼ်းတြႃး ဝိပသ်သၼႃႇယဝ်ႉၼႆၸိုင် ၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ ဢၼ်ၼႆႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁေႃးဝႆႉ။ လွင်ႈတၢင်းတၢႆၼႆႉ ယႃႇပေၵူဝ်၊ ပေႃးမၼ်းၶႂ်ႈတၢႆၼႆ ၵမ်းၼိုင်ႈၵူၺ်းၼႆႉၼႃႇ။ လွင်ႈတၢင်းၵိူတ်ႇၼၼ်ႉ ၼႆႉ လီၵူဝ်ၼႃႇ။ သင်ဝႃႈ ပေႃးလႆႈထွမ်ႇလႆႈယိၼ်း ၸိူင်ႉၼင်ႇၼႆယဝ်ႉ ၼႂ်းဝိပသ်သၼႃႇၼႆႉၼႆၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းလႆႈၼႃႇ။ တင်းဝၼ်းတင်းၶိုၼ်း ပၢင်တူၺ်းၼႆၼၼ်ႉၼႃႇ။ သင်ဝႃႈ ပေႃးႁဝ်းၶႂ်ႈႁွတ်ႈၸွတ်ႇထိုင်တီႈပဵၼ်ၼိၸ်ႉၸ ၼိၸ်ႉၸၼႆႉ ပွင်ႇဝႃႈ မၼ်ႈၵိုမ်း။ ႁဝ်းလူဝ်ႇႁူႉဢၼ်သၽေႃး တီႈမၼ်းပဵၼ်ဢၼိၸ်ႉၸ။ ဢၼိၸ်ႉၸၼႆႉ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်း၊ ဢမ်ႇဢုပ်ႉပိူင်ႇၼိူဝ်မၼ်းလႆႈ၊ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈ။ ႁဝ်းတေၵႂႃႇဢဝ်သင်မၼ်းတႄႉ၊ ႁဝ်းတေၵႂႃႇဢဝ်ပဵၼ်ၸဝ်ႈပဵၼ်ၶွင် ဢဝ်ပဵၼ်တူဝ်ပဵၼ်တူၼ်ႁဝ်းၵေႃႈ ဢမ်ႇလႆႈတႄႉ။ ယွၼ်ႉပိူဝ်ႈၼၼ်ၼႆ ႁဝ်းႁၼ်ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ ပေႃးလီဢိမ်ႇလီဝိူဝ်ႇ တူၺ်းၸိူင်ႉႁိုဝ်ၵေႃႈယဝ်ႉ ဢမ်ႇတူၺ်းၸိူင်ႉႁိုဝ်ၵေႃႈယဝ်ႉ သၽႃႇဝပဵၼ်လူႉ သၽႃႇဝဢၼိၸ်ႉၸႃႉ ဢၼ်ဝႃႈၼၼ်ႉၵေႃႈ မၼ်းတိုၼ်းႁဵတ်းၵၢၼ်မၼ်းယူႇတိၵ်းတိၵ်းၼႃႇ။ ဝူၼ်ႉလႆႈၸူဝ်ႈၵႅပ်ႉၸူဝ်ႈၶၢဝ်း ၸူဝ်ႈဢၼ်ၼိုင်ႈၵူၺ်းၼႆ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး ႁႂ်ႈႁဝ်းပေႃးၵိူတ်ႇလွင်ႈတၢင်းဢိမ်ႇဝိူဝ်ႇ ၼႆၵေႃႈ လွင်ႈတၢင်းတိတ်ႉထိ တၢင်းႁၼ်ၽိတ်းၼၼ်ႉ မၼ်းတေၵွႆႈႁၼ်ဢၼ်မၢၼ်ႇမႅၼ်ႈမႃး။ ၸင်ႇဝႃႈ ၼႂ်းသမထလႄႈ ဝိပသ်သၼႃႇၼၼ်ႉ ၼႂ်းပုတ်ႉထၽြႃးပဵၼ်ၸဝ်ႈ လႆႈႁေႃးဝႆႉၼၼ်ႉ သမထလႄႈ ဝိပသ်သၼႃႇ သင်ဝႃႈ ႁၼ်ဢၼိၸ်ႉၸၼႆၸိုင်ၼႆ မၼ်းတေမေႃၽႃႈဝၢင်းလႆႈ မိတ်ႉသႃႇတိတ်ႉထိ တၢင်းႁၼ်ၽိတ်း။ သင်ဝႃႈ ၵႆႉႁၼ်တုၵ်ႉၶယူႇတိၵ်းတိၵ်းၼႆၸိုင်ၼႆ မၼ်းတေၽႃႈဝၢင်းပႅတ်ႈ သၵ်ႉၵႃႇယတိတ်ႉထိ။ ၵူၺ်းၵႃႈ ပေႃးႁၼ်ဢၼိၸ်ႉၸၼႆၸိုင် ႁၼ်သၽႃႇဝပဵၼ်လူႉ ႁၼ်သၽႃႇဝၵိူတ်ႇလပ်းၼႆၸိုင် မၼ်းႁၼ်တုၵ်ႉၶ ဢၼတ်ႉတပဵၼ်ႁိုဝ်ၵေႃႈ ဢမ်ႇပႆႇႁူႉတိူဝ်ႉ။ ၸင်ႇဝႃႈ မၼ်းပဵၼ်တီႈဢၼ်ယဝ်ႉတိူဝ်ႉ မၼ်းတေႃႇတႄႉ ႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃးၼႆၼင်ႇၵဝ်ႇ။ တူၺ်းယဝ်ႉ ႁႂ်ႈၵိူတ်ႇသင်ႇဝေႇၵတြႃး ဢမ်ႇၸႂ်ႈဝႃႈ တူၺ်းဢၼ်ၼၼ်ႉဢၼ်ၼိုင်ႈဢၼ်လဵဝ်လႄႈ မၼ်းတေပဵၼ်တြႃးၼႆၵေႃႈ ဢမ်ႇပဵၼ်လႆႈဝႃႈ။ မၼ်းတေႃႇတႄႉ မီးလွင်ႈတၢင်းႁၼ်ၵူၺ်း ၵူၺ်းၵႃႈ လွင်ႈတၢင်းတႅပ်းတတ်းၼႆႉ ဢမ်ႇပႆႇမီးတိူဝ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁၼ်ဢၼိၸ်ႉၸ ဢမ်ႇႁၼ်တုၵ်ႉၶ ဢမ်ႇႁူႉၸၵ်းဢၼတ်ႉတ။ ၵမ်းၼႆႉ ပေႃးႁၼ်တုၵ်ႉၶၼႆ မၼ်းတေၽႃႈဝၢင်းပႅတ်ႈ သၵ်ႉၵႃႇယတိတ်ႉထိ တီႈဢၼ်ဝႃႈ ထမ်းမီးဢမ်ႇႁၼ်ၼၼ်ႉၼႃႇ။ ပေႃးမၼ်းၵႆႉႁၼ်တုၵ်ႉၶတိၵ်းတိၵ်းၼႆၵေႃႈ ထမ်းမီးၵေႃႈႁၼ်။ ႁၼ်ဝႃႈ ၼႂ်းလူၵ်ႈလေႃးၵလူင်ႁူၺ်ႇၼႆႉၼႆႉ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶလူင် ၵူဝ်ၼႃႇ တႃႇတေလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆၼႆႉ ဢၼ်ၼႆႉၵေႃႈ မၼ်းၶဝ်ႈမႃးၼႂ်း ၽယၺၢၼ်ႇ ဢၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်လူႉ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈႁဝ်းမီးလွင်ႈတၢင်းၶီၸႂ်မွင်ၸႂ် ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ ပဵၼ်တုၵ်ႉၶၶၢၼ်ၸႂ်ၼႃႇ ၼၼ်ႉပဵၼ်တုၵ်ႉၶ။ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၵေႃႈ မၼ်းႁဵတ်းၵၢၼ်လၢႆးလဵဝ်ၵမ်းလဵဝ်။ ၸင်ႇဝႃႈ ပေႃးႁၼ်တုၵ်ႉၶၼႆၸိုင် ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ် ၵူၺ်းၵႃႈ ဢမ်ႇပႆႇႁၼ်ဢၼတ်ႉတတိူဝ်ႉ။ ၵမ်းၼႆႉ ပေႃးမၼ်းႁၼ်ဢၼတ်ႉတၼႆၸိုင် မၼ်းတေၶႃႈသပ်းတတ်းပႅတ်ႈ ဢတ်ႉတတိတ်ႉထိ။ ၵွပ်ႈပိူဝ်ႈ ႁူဝ်ငဝ်ႈလူင် ၵိလေႇသႃႇလူင်ၼႆႉ မၼ်းပဵၼ်ဢတ်ႉတတိတ်ႉထိ။ ပေႃးဝႃႈမၼ်းႁၼ်ဢၼတ်ႉတ တုၵ်ႉၶၵေႃႈႁၼ် ဢၼိၸ်ႉၸၵေႃႈႁၼ်။ ၸင်ႇဝႃႈ ဢၼ်လၢႆးႁဝ်းႁဵတ်းၼၼ်ႉ ဢဝ်ဢၼတ်ႉတၵမ်းလဵဝ် မၼ်းလူဝ်ႇၵႂႃႇပဵၼ်ၶၼ်ႈပဵၼ်တွၼ်ႈယၢင်ႇဢႃႈ။ လွင်ႈတၢင်းဢၼ်တီႈမၼ်း မၼ်ႈၵိုမ်း လႄႈ လွင်ႈတၢင်းတီႈမၼ်းပဵၼ်တုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ယူႇ တိုၼ်းဝၼ်းတိုၼ်းဝၼ်း။ ႁဝ်းမီးၼႃႈတီႈ တႃႇတေႁၼ်ထိုင်မၢၼ်ႇမႅၼ်ႈ။ ပေႃးႁၼ်မၢၼ်ႇမႅၼ်ႈယဝ်ႉၼႆၵေႃႈ တေလႆႈဝူၼ်ႉတႅပ်းတတ်းထိုင်မၢၼ်ႇမႅၼ်ႈ တေလႆႈမီးသွင်တူဝ်ၼႆႉ မၼ်းၵေႃႈၵႂႃႇလႆႈဝႆးဝႆးၵမ်းလဵဝ်။ တိုၼ်းဢၼိၸ်ႉၸတုၵ်ႉၶၵေႃႈ တိုၼ်းႁဵတ်းၵၢၼ်ယူႇ၊ ဝူၼ်ႉၵေႃႈ မၼ်းတိုၼ်းႁဵတ်းၵၢၼ်ယူႇ၊ မၢတ်ႈၵေႃႈ မၼ်းတိုၼ်းႁဵတ်းၵၢၼ်ယူႇ။ လွင်ႈတၢင်းသၽႃႇဝပဵၼ်လူႉလႄႈတုၵ်ႉၶၼႆႉ မၼ်းႁဵတ်းၵၢၼ်ဢေႃႇတူဝ်ႇမႅတ်ႉတိၵ်ႉ ပိူၼ်ႈႁွင်ႉဝႃႈ ႁဵတ်းၵၢၼ်ဢတ်ႉတၼူဝ်းမတ်ႉၶွင်မၼ်းၼႃႇ။ တီႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈၼႆႉ မၼ်းၶၢၼ်ၸႂ်၊ တီႈမၼ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈၼႆႉ မၼ်းပဵၼ်လူႉဢၼ်ၼၼ်ႉ။ တီႈဢၼ်ၶၢၼ်ၸႂ်ၼၼ်ႉ မၼ်းပဵၼ်တုၵ်ႉၶ။ ၸင်ႇဝႃႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ မၼ်းႁဵတ်းၵၢၼ်ယူႇသေႇသေႇ။ ၸင်ႇဝႃႈ ႁဝ်းဢမ်ႇလူဝ်ႇၵႂႃႇတူၺ်းတီႈမၼ်းပဵၼ်လူႉ၊ ဢမ်ႇၸႂ်ႈလူဝ်ႇၵႂႃႇယၵ်ႉတီႈဝေႇတၼႃႇ ႁႂ်ႈဝေႇတၼႃႇလူႉ ဢမ်ႇၸႂ်ႈ၊ ပဝ်ႉမၢႆဢၼ်ၼၼ်ႉ ဢမ်ႇၸႂ်ႈ။ ပေႃးႁဝ်းၵႂႃႇယၵ်ႉတီႈဝေႇတၼႃႇလူႉၼႆၸိုင် မၼ်းၵေႃႈပဵၼ်သတိယူႇတိၵ်းတိၵ်းၵၼ်ၼႃႇ။ မၼ်းလူႉဢိတ်းလူႉဢွတ်း မၼ်းလူႉတႄႉတႄႉ မၼ်းၵေႃႈပဵၼ်ၽွၼ်းတိၵ်းတိၵ်းၵူၺ်း။ မၼ်းၵေႃႈလပ်းတီႈၽွၼ်း မၼ်းလပ်းတီႈႁဵတ်ႇ။ ၸင်ႇဝႃႈ ပေႃးၶႂ်ႈလပ်းတီႈႁဵတ်ႇ ႁၢၵ်ႈငဝ်ႈဢၵျွင်းမၼ်းၼၼ်ႉၼႆၵေႃႈ တေလႆႈဢဝ်ဢၼတ်ႉတလပ်း။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းပဵၼ်တူဝ်ဢတ်ႉတ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိတ်ႉသၼ်ႇၼၼ်ႉ မၼ်းပဵၼ်ၽွၼ်းၶွင်သုၶ ဢၵျူဝ်းသုၶ။ ဢၵျူဝ်းတုၵ်ႉၶ။ ဢတ်ႉတၼၼ်ႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ပဝ်ႉမၢႆၼႆႉ ပဵၼ်ဢတ်ႉတတိတ်ႉထိ။ ၼႂ်းၵိလေႇသႃႇ 10 ပိူင်ၼႆႉ ပဵၼ်ဢတ်ႉတတိတ်ႉထိၼႆႉၵမ်းလဵဝ် ဢၼ်ႁဝ်းလူဝ်ႇၵွၵ်းဢွၵ်ႇၼႆႉ။ ဢတ်ႉတသမ်ႉဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼသမ်ႉဝႃႈမီးၵဝ် ၵဝ်မီး၊ လေႃးၽၼၼ်ႉသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ၼႆႉ သၢမ်တူဝ်ၼႆႉ တီႈႁဵတ်းႁႃၵၢၼ်ယူႇ တင်းဝၼ်းတင်းဝၼ်း။ ၵွပ်ႈပိူဝ်ႈၼၼ်ၼႆႉ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်လီလီယဝ်ႉၼႆၵေႃႈ ၼင်ႇႁိုဝ်လႄႈတေဢမ်ႇပဵၼ်ၵဝ်၊ ၼင်ႇႁိုဝ်လႄႈၵဝ်တေဢမ်ႇပဵၼ်၊ ၼင်ႇႁိုဝ်လႄႈတေဢမ်ႇမီးၵဝ်၊ ၼင်ႇႁိုဝ်လႄႈၵဝ်တေဢမ်ႇမီးၼၼ်ႉ၊ ၼင်ႇႁိုဝ်လႄႈတေဢမ်ႇမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ။ ဢၼ်ၼႆႉၵေႃႈ မၼ်းပဵၼ်ၼႃႈတီႈ ႁဝ်းလူဝ်ႇသွၵ်ႈႁႃ။ ပေႃးႁႃယဝ်ႉၼႆၵေႃႈ ႁႂ်ႈႁဝ်းလႆႈႁၼ်၊ ပေႃးႁၼ်ယဝ်ႉၼႆၵေႃႈ ႁႂ်ႈႁူႉ၊ ပေႃးႁူႉယဝ်ႉၼႆၵေႃႈ တေလႆႈႁပ်ႉ၊ ပေႃးႁပ်ႉယဝ်ႉၼႆၵေႃႈ တေလႆႈမေႃဝၢင်းတႅပ်းတတ်းလႆႈ။ ပေႃးလၢႆးမၼ်းဝႃႈတႄႉတႄႉၼႆၵေႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ လၢႆးႁဵတ်းမၼ်းတႄႉတႄႉၵေႃႈ မီးသၢမ်ပိူင်ၵူၺ်း။ ဢၼ်ထိုင်ၼႆႉ မၼ်းဢမ်ႇၸႂ်ႈပဵၼ်လၢႆးႁဵတ်း မၼ်းပဵၼ်ၽူၼ်မၼ်းၵူၺ်း။ လွင်ႈၵၢၼ်ဢၼ်ႁဵတ်းၵၢၼ်ယူႇၼၼ်ႉ လွင်ႈတုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ လႄႈ မၵ်ႉၵသဵတ်ႈၸႃႇ မီးသၢမ်တူဝ်ၼႆႉ။ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇတီႈပဵၼ်ၼိရေႃးထသဵတ်ႈၸႃႇယဝ်ႉၼႆၵေႃႈ သမ်ႇမႃႇတိတ်ႉထိ ဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈမႃးၵမ်းလဵဝ်။ မၼ်းယူႇတီႈပဵၼ်သမ်ႇမႃႇတိတ်ႉထိ ဢၼ်တဵမ်တဵမ်။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈသမ်ႉၶိုၼ်းလူဝ်ႇၼင်ႈယၵ်ႉတူၺ်း ဝူၼ်ႉတူၺ်း ထတ်းတူၺ်း တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ။ မၼ်းမႃးယႃႉမႃးၵဝ်း မၼ်းမႃးၼီၸၢၵ်ႈၸိူင်ႉႁိုဝ်ၼႆၵေႃႈ ပေႃးမႃးဝူၼ်ႉထိုင်တီႈၵမ်းလိုၼ်းသုတ်းမႃးၼႆၼႆႉ မၼ်းပဵၼ်ဢၼ်တုၵ်ႉၶသဵင်ႈသဵင်ႈ။ မၼ်းပဵၼ်လွင်ႈတၢင်းဢၼ်သုၶတႄႉ။ သုၶၼၼ်ႉၼႆၵေႃႈ ၵႂၢမ်းၵေႃႈပေႃးႁၢႆၵေႃႈ ပေႃးပဵၼ်တုၵ်ႉၶတႄႉၼေႃႈ။ ၵမ်းၼႆႉ တုၵ်ႉၶႁဝ်းသမ်ႉ ဢမ်ႇၶႂ်ႈထူပ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈၺႃးၼႆၵေႃႈသမ်ႉတုၵ်ႉၶၶိုၼ်းၵူၺ်းၼင်ႇၵဝ်ႇ။ မိူဝ်ႈႁဝ်းဢမ်ႇၶႂ်ႈထူပ်းၶႂ်ႈၺႃးၵေႃႈ မၼ်းပေႃးၶၢၼ်ၸႂ် မၼ်းပေႃးတုၵ်ႉၶယူႇၼၼ်ႉၼႃႇ။ ႁဝ်းသမ်ႉပၢႆႈၸူဝ်ႈၵႅပ်ႉၸူဝ်ႈၶၢဝ်း ၽိုၼ်ႉၸူဝ်ႈၵႅပ်ႉၸူဝ်ႈၶၢဝ်း ၵမ်းပေႃးမႃးမိူၼ်ၵဝ်ႇထႅင်ႈ ၼမ်ႉမၼ်းၽူၼ်ႉဢိတ်းပွၵ်ႈဢႃႈ။ လူမ်းႁႅင်းၾႆးလုၵ်ႉမႃးၼႆႉ ႁမ်ႉယုၵ်ႉၶဝ်ႈဢွၵ်ႇဢေႈ ၶဝ်ႈၵေႃႈဢမ်ႇလႆႈၵိၼ်ဢႃႈ ၶဝ်ႈသုၵ်းၼႆႉ တေလႆႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ ၼႄႉ ၸွင်ႇဝႃႈ တႃႇတေၽဝ်ၵိလေႇသႃႇၼၼ်ႉၼႆႉ တေလႆႈပိုင်ႈဢိင်လိူဝ်သေ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ လူမ်းႁႅင်းဢၼ်ဝႃႈၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ ဢၼ်ၼႆႉလူမ်းႁႅင်း။ ၾႆးလုၵ်ႉ ၵတ်း မႆႈ ဢုၼ်ႇ ၼၢဝ်။ လိၼ်ၶႅမ် ၼၵ်း ၶႅင် ဢူၼ်ႈ ဢွၼ်ႇ။ ၼမ်ႉႁႅင်ႈ ၸူႉ တုမ် ၸိုမ်း ယွတ်ႇ ပဵၼ် လူႉ ၼမ်ႉႁႅင်ႈ။ မိူၼ်ႁဝ်းတင်ႈၼမ်ႉမႆႈ မိူၼ်ႁဝ်းတင်ႈၶဝ်ႈ ၼင်ႇလႄႈ လူမ်းမၼ်းပေႃးတေႁႅင်း ၼင်ႇလႄႈ ၾႆးမၼ်းပေႃးတေလုၵ်ႉ သူၼ်းတိၵ်းတိၵ်းဢႃႈ။ ပေႃးႁဝ်းဢမ်ႇဢဝ်ယုၵ်ႉၶၢႆႉတိၵ်းတိၵ်းၼႆၵေႃႈ ၵႃႈၵႃႈၽူတ်ႉယူႇၼင်ႇၵဝ်ႇ။ ပေႃးဝႃႈၼမ်ႉမၼ်းၽူတ်ႉ ၽူတ်ႉ ၽူတ်ႉမႃးလွႆးလွႆးယဝ်ႉၼႆၵေႃႈ မိူဝ်ႈမၼ်းတေၽူတ်ႉၼႆႉ ဢၢႆမၼ်းၶိုၼ်ႈၼႃႇ ၵႂၼ်းမၼ်းၶိုၼ်ႈ ဢၢႆမၼ်းၶိုၼ်ႈ ပွႆႇၵမ်းၼိုင်ႈ။ ပေႃးဝႃႈမၼ်းၽူတ်ႉမႃးယဝ်ႉၼႆၵေႃႈ ပေႃးၼမ်ႉမၼ်းႁႅင်ႈမႃးၵေႃႈ ၶဝ်ႈၵေႃႈသုၵ်းဢႃႈ။ ၼၼ်ႉၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်းမႃးႁဵတ်းၵၢၼ်တြႃးၼႆၵေႃႈ ႁဝ်းယႃႇပေၵူဝ် ၸဵပ်းၼၼ်ႉ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈဢဝ်လႆႈႁဵတ်းတြႃး။ ၸႂ်ၼႆႉမၼ်းပိဝ်ၵႂႃႇၵႃႈဝႃႈၵႃႈပဵၼ်ၼေႃႈ။ ပေႃးပိဝ်ၵႂႃႇပဵၼ်မိုၼ်ႇပဵၼ်သႅၼ်ပဵၼ်လၢႆလၢၼ်ႉ ၵူၵ်းတႄႇမၼ်းၼႃႇ။ တႃႇတေႁဵတ်းႁႂ်ႈၸႂ်ၼႆႉပဵၼ်ဢၼ်ၼိုင်ႈဢၼ်လဵဝ်ၼၼ်ႉ လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်ထႅင်ႈယဝ်ႉဢႃႈ။ ၸင်ႇဝႃႈ ၸဵပ်းမီးတီႈလႂ်ၵေႃႈ ၸႂ်ႁဝ်းမီးတီႈၼၼ်ႈ။ ပေႃးဢမ်ႇပႆႇႁၼ်ၸဵပ်းၼႆၼႆႉ ၸႂ်မၼ်းတိုၼ်းပိဝ်ဢႃႈ။ မိူၼ်ႁဝ်းၵႂႃႇတိုၵ်းသိုၵ်း ႁူဝ်သိုၵ်းလူင်မီး 10 ၵေႃႉၼႃႇ၊ ႁဝ်းသမ်ႉတေၵႂႃႇႁႃၸူးမၼ်းတႄႉ ဢမ်ႇသၢင်ႇထုၵ်ႇဢႃႈ။ ႁဝ်းလူဝ်ႇႁၢင်ႈႁႅၼ်းတီႈႁဝ်းဝႆႉလီလီ၊ ႁဵတ်းႁူဝ်ႉႁဝ်းဝႆႉၵႅၼ်ႇၵႅၼ်ႇ၊ ႁဝ်းလူဝ်ႇႁႅၼ်းၶိူင်ႈလၢၵ်ႈၼၢၵ်ႈႁဝ်းဝႆႉ ငွႆးဝႆႉလီလီ၊ ႁၢင်ႈႁႅၼ်းဝႆႉလီလီ။ ထိုင်မႃးၸူးႁဝ်းၼႆႉ ၶႅၼ်းတေႃႈတီႈႁဝ်းတေၵႂႃႇၸူးမၼ်းၼႃႇ။ မိူၼ်ႁဝ်းၼင်ႈယူႇၼႆႉ မိူၼ်ၼၼ်ၼင်ႇၵဝ်ႇ၊ ႁဝ်းႁၢင်ႈႁႅၼ်းၶိူင်ႈႁဝ်းဝႆႉလီလီ၊ ၵမ်းလိုၼ်းသုတ်းမႃးၼႆႉၼႆႉ မၼ်းတိုၼ်းမႃးႁႃႁဝ်းဢႃႈ။ ႁဝ်းဢမ်ႇႁႃမၼ်းၵေႃႈ မၼ်းတိုၼ်းမႃးႁႃႁဝ်းဢႃႈ။ မၼ်းပဵၼ်မဵဝ်းၶွင်ဢၼ်ပဵၼ်ယၢၼ်ႇသူႇၵၼ်ၼႃႇ ၵိလေႇသႃႇၼႆႉ။ ပေႃးဝႃႈမၼ်းမႃးႁႃႁဝ်းၼႆၵေႃႈ ႁဝ်းလူဝ်ႇၶတ်းၸႂ်လႄႈ တိုၵ်းတေႃးမၼ်းႁႂ်ႈလႆႈၵူၺ်း။ ပိူဝ်ႈၵႃႈတႃႇတေႁဵတ်းႁႂ်ႈမႃးႁႃႁဝ်းလႆႈၼၼ်ႉၼႆၵေႃႈ လိူဝ်သေ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ ၼင်ႈယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်ဢၼတ်ႉတ။ ၼႆႉ ပေႃးမႃးၸူးႁဝ်းၼႆႉ ႁဝ်းၵေႃႈ တေႃႇသူႈၵပ်းမၼ်းငၢႆႈ။ ဢၼ်ၼႆႉ မၼ်းပဵၼ်ဝိထီး ပဵၼ်လွၵ်းလၢႆး တႃႇတေယွၵ်ႇႁႂ်ႈၵိလေႇသႃႇၼၼ်ႉၼႃႇ မႃးႁႃႁဝ်း ၼႂ်းၵိလေႇသႃႇ 10 ပိူင်ၼၼ်ႉ။ ပေႃးႁဝ်းၵုမ်ႇၵႂႃႇႁႃမၼ်းၼႆၼႆႉ ၵမ်းလႅၼ်တၢင်းသၢႆႉ ၵမ်းလႅၼ်တၢင်းၶႂႃ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈပွၵ်ႈဢႃႈ၊ မၼ်းၽႄႈတိုၼ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးမႃးႁႃႁဝ်းၼႆႉ မၼ်းၵွႆၵမ်းလႂ်ၵမ်းၼၼ်ႉၼႃႇ။ ပေႃးႁဝ်းဢမ်ႇတိုၵ်းမၼ်းၵေႃႈ မၼ်းတေတိုၵ်းႁဝ်းဢႃႈ၊ တပ်ႉႁဝ်းတေလူမ်ႇဢႃႈ။ ပေႃးႁဝ်းၵူဝ်တပ်ႉႁဝ်းလူမ်ႇၼႆၵေႃႈ ႁဝ်းလူဝ်ႇႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈႁဝ်းဝႆႉလီလီဢႃႈ။ ပေႃးမၼ်းၶဝ်ႈမႃးၸူးႁဝ်းၵေႃႈ လူဝ်ႇၽၼ်းတူၵ်း ၽၼ်းတူၵ်း လူဝ်ႇဝၢင်းတူၵ်းတိၵ်းတိၵ်း၊ ၵမ်းလိုၼ်းသုတ်းမႃးၼႆၵေႃႈ မၼ်းၵေႃႈၵႂႃႇၵွႆပႅတ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈ လွၵ်းလၢႆးတႄႉ ႁဝ်းသပ်းလႅင်းမွၵ်ႇဝႆႉၼၼ်ႉ။ ၵေႃႈၼႆ သွင်မႃး မိူၼ်ၼင်ႇၵူၼ်းႁေႃႈၵႃးဝႃႈ၊ တူဝ်ႁဝ်းၼၼ်ႉၼႆၵေႃႈ မိူၼ်ၼင်ႇၵႃး မိူၼ်ၼင်ႇလူတ်ႉဝႃႈ။ မိူၼ်ႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈတူၺ်းလီလီဢဝ်ဝႃႈ ၵႃးႁဝ်းၼႆႉ လီဢမ်ႇလီႁႃႉ၊ ဢၼ်လႂ်မၼ်းၸုတ်ႈမၼ်းယွမ်း၊ ၼမ်ႉမၼ်းဢၼ်လႂ်ဢမ်ႇမီး ဢဝ်သႂ်ႇ၊ လူမ်းဢမ်ႇမီးသႂ်ႇ၊ ၼမ်ႉမၼ်းဢမ်ႇမီး သႂ်ႇတဵမ်တဵမ်။ မၢၵ်ႇလေႃႉမၼ်း လူမ်းမၼ်းႁႃႉ တီႈလႂ်မၼ်းၵွႆမႄးၶႅမ်ႉၶႅမ်ႉ။ မိူၼ်တူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၽွမ်ႉယဝ်ႉ ဢမ်ႇပဵၼ်သင်ယဝ်ႉ၊ မီးႁူလီတႃလီယဝ်ႉ၊ မီးၶႃလီမိုဝ်းလီယဝ်ႉ။ ဢၼ်ၼႆႉပွင်ႇဝႃႈ မိူၼ်လူတ်ႉမိူၼ်ၵႃးဝႃႈ။ လိူဝ်သေၼၼ်ႉၼႆႉ သမ်ႉလူဝ်ႇမီး လူဝ်ႇသႂ်ႇၼမ်ႉမၼ်းဝႃႈ၊ ၼမ်ႉမၼ်းၵေႃႈ လူဝ်ႇလိူၵ်ႈသႂ်ႇဢၼ်လီဢိတ်းၼိုင်ႈဝႃႈ၊ ယႃႇပေသႂ်ႇဢဝ်ၼမ်ႉမၼ်းသႂ်ႇၼမ်ႉ။ ၸဵပ်းႁဝ်းၼၼ်ႉၼႆၵေႃႈ မၼ်းမိူၼ်ၼင်ႇၼမ်ႉမၼ်းဝႃႈ။ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈၵႂႃႇၼႃႇ ၵႃးၼႆႉ။ ၸဵပ်းၼႆႉၵေႃႈ ပေႃးဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉဢဝ်ပဵၼ်တြႃး။ ၵမ်းၸႂ်ၽူင်ႉၸႂ်ပိဝ်ဝႆႉ ၵမ်းၵေႃႈၸႂ်ၼိမ်ဝႆႉ ၸိူင်ႉၼၼ်ၵူၺ်း။ မၼ်းပဵၼ်ဢတ်ႉတၼွၼ်းလပ်းၵူၺ်း၊ မၼ်းဢမ်ႇၸၢင်ႈႁဵတ်းႁႂ်ႈဢတ်ႉတၼၼ်ႉ တူၵ်းၶၢတ်ႇလႆႈ။ ၸႂ်ႁဝ်းၼၼ်ႉၼႆႉ သမ်ႉမိူၼ်ၼင်ႇၵူၼ်းႁေႃႈၵႃးဝႃႈ။ ၼိုင်ႈ ၵႃးၵေႃႈမီးယဝ်ႉ၊ သွင် ၼမ်ႉမၼ်းၵေႃႈမီးယဝ်ႉ၊ သၢမ် ၵူၼ်းႁေႃႈမၼ်းၵေႃႈမီးယဝ်ႉ။ ၵူၺ်းၵႃႈ ဢမ်ႇပႆႇႁူႉၸၵ်းသဵၼ်ႈတၢင်း တေလႆႈႁဵတ်းၸိူင်ႉႁိုဝ်ၵႂႃႇ။ လႃႈလီႈၵႂႃႇၵေႃႈ သမ်ႉဢမ်ႇလႆႈ၊ မၼ်းမီးလၢႆၵူတ်ႉလၢႆၵိဝ်ႇ၊ ၶိုၼ်ႈလွႆလူင်းလွႆ သမ်ႉတေလႆႈႁၢင်ႈႁႅၼ်းယဵပ်ႇၸိူင်ႉႁိုဝ်၊ တေလႆႈသႂ်ႇၵႄးဢၼ်လႂ်။ ပေႃးၶိုၼ်ႈလွႆၸၼ်ႉသုင်ၼၼ်ႉ ထုၵ်ႇတီႈသႂ်ႇၽူဝ်းဝီးႁႃႉ။ မၼ်းၸင်ႇတေၶိုၼ်ႈလႆႈလူမ်လူမ်ငၢႆႈငၢႆႈၼႆၼႃႇ။ ၸင်ႇဝႃႈ ႁဝ်းမီးၵႃးယဝ်ႉ မီးၼမ်ႉမၼ်းယဝ်ႉ သမ်ႉမီးၵူၼ်းႁေႃႈမၼ်းယဝ်ႉ ၼင်ႇႁိုဝ်လႄႈ ႁဝ်းတေမေႃႁေႃႈလီလီ ထိုင်ၶိင်ႇမိူဝ်ႈလူဝ်ႇၵိုတ်း ပေႃးၾႆးလႅင်မႃးၼႆလႄႈ ပေႃးၾႆးၶဵဝ်လူဝ်ႇယဵပ်ႇ ဢၼ်ၼႆႉပိူၼ်ႈႁၢမ်ႈၶဝ်ႈ ဢၼ်ၼႆႉပိူၼ်ႈၵိုတ်း ယႃႇပေၶဝ်ႈ ဢၼ်ၼႆႉလူဝ်ႇၵႂႃႇတိၵ်းတိၵ်းၼႆၼႃႇ။ ဢၼ်ၼႆႉႁဝ်းၵေႃႈလူဝ်ႇမႃးၽိုၵ်းဢဝ်သဵၼ်ႈတၢင်း ၽိုၵ်းႁေႃႈၵႃးၼင်ႇႁဝ်း ပေႃးတေလႆႈဝႂ်ၶပ်းၶီႇ လႆႈဝႂ်လွတ်ႈၶပ်းလူတ်ႉၼၼ်ႉ ၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်ၼႃႇ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ႁႂ်ႈမၼ်းႁၼ်ႁုပ်ႈႁၼ်ႁၢင်ႈ ၸင်ႇဝႃႈ ပေႃးႁဝ်းဢမ်ႇမီးၸဵပ်းလႃးလႃး ဢမ်ႇမီးတုၵ်ႉၶလႃးလႃး ဝႃႈၼၼ် ဢမ်ႇၸၢင်ႈဢဝ်လႆႈႁဵတ်းတြႃး။ ၸႂ်ႁဝ်းတႃႇတေႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ် တႃႇတေပဵၼ်ဢၼုလေႃးမၺၢၼ်ႇလႆႈၼႆႉ မၼ်းပဵၼ်လႆႈ။ ၸင်ႇဝႃႈ ႁဝ်းမီးၼမ်ႉမၼ်းယဝ်ႉ ႁဝ်းမီးၵႃးယဝ်ႉ ႁဝ်းမီးၵူၼ်းႁေႃႈမၼ်းယဝ်ႉ ၵမ်းၼႆႉ သဵၼ်ႈတၢင်းဢၼ်ႁဝ်းတေၵႂႃႇၼၼ်ႉလူး ႁဝ်းသမ်ႉတေၵႂႃႇတီႈလႂ်။ ၸင်ႇဝႃႈ ၼႂ်းသဵၼ်ႈတၢင်းဢၼ်ႁဝ်းတေသိုပ်ႇၶၢဝ်းတၢင်းၵႂႃႇၼၼ်ႉ 2 ၸူဝ်ႈမူင်းၼႆႉ ႁဝ်းလူဝ်ႇႁၢင်ႈႁႅၼ်းဝႆႉလီလီ။ ပေႃးဢမ်ႇပႆထိုင် 2 ၸူဝ်ႈမူင်းၼႆၵေႃႈ ႁဝ်းၵေႃႈတေဢမ်ႇၵိုတ်းၽၢႆႇသၢႆႉၽၢႆႇၶႂႃ၊ ႁဝ်းတေယဵပ်ႇၵႂႃႇတိၵ်းတိၵ်း။ ၸၢင်ႈယဵပ်ႇလွႆးလွႆးၵေႃႈ တေယဵပ်ႇၵႂႃႇ၊ ၸၢင်ႈယဵပ်ႇဝႆးဝႆးၵေႃႈ တေယဵပ်ႇၵႂႃႇ။ ပေႃးသဵၼ်ႈတၢင်းမၼ်းပဵၼ်လုၵ်ႉပဵၼ်ဢုင်ၼႆ ၵွႆးၵွႆးႁေႃႈၵႂႃႇလွႆးလွႆး ၵူၺ်းၵႃႈတေလႆႈၵႂႃႇယူႇ။ ပေႃးသဵၼ်ႈတၢင်းမၼ်းငၢႆႈယဝ်ႉၼႆ ၵွႆးၵွႆးယဵပ်ႇၵႂႃႇ။ ၵမ်းၼႆႉၵေႃႈ ထိုင်ၼင်ႇၵဝ်ႇ။ ပေႃးမၼ်းၵႆႉၵႂႃႇၵႆႉမႃး ၵႆႉၵႂႃႇၵႆႉမႃးတိၵ်းတိၵ်း ထိုင်ဝႃႈသဵၼ်ႈတၢင်းမၼ်းပဵၼ်လုၵ်ႉပဵၼ်ဢုင် ပဵၼ်သဵၼ်ႈပဵၼ်ၼၢမ်ၵေႃႈ ပေႃးမၼ်းၵႆႉၵႆႉတီႇ ၵႆႉၵႆႉၽဵဝ်ႈတိၵ်းတိၵ်းၵေႃႈ မၼ်းၵေႃႈလိူမ်ႈၼင်ႇၵဝ်ႇ။ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မျၢတ်ႈၵေႃႈ ယႃႇပေႁႂ်ႈႁဝ်းသုမ်းဝႃႈ။ ပေႃးသုမ်းယူႇတိၵ်းတိၵ်းၼႆ ၵႂႃႇထိုင်ၼႂ်းၵႄႈၵၢင်တၢင်းၼႆလႄႈ သမ်ႉထွႆၶိုၼ်းၼႆၵေႃႈ မၼ်းၵေႃႈထွႆတိၵ်းတိၵ်းဢႃႈ။ ပေႃးဢမ်ႇယွမ်းထွႆၼႆၵေႃႈ မၼ်းၵေႃႈၵႂႃႇၵေႃႈ မၼ်းၵေႃႈတေၵႂႃႇလႆႈတိၵ်းတိၵ်းဢႃႈ။ ပေႃးႁဝ်းၵႆႉၵႂႃႇၵႆႉမႃး တီႈၵႆႉတီႇၵႆႉထၢင် ၵႆႉပတ်းၵႆႉၽဵဝ်ႈ လွင်ႈၵႂႃႇလွင်ႈပႆၵေႃႈ မၼ်းၵေႃႈတေသၢမ်းသႃႇ မၼ်းတေထၢင်ႇႁၢင်ႈ မၼ်းတေႁူႉတၢင်းမၼ်းလီယဝ်ႉၵေႃႈ မၼ်းယၢပ်ႇသင်ဢႃႈ။ မျၢတ်ႈၵေႃႈ ယႃႇပေႁႂ်ႈႁဝ်းသုမ်းၼၼ်ႉၼႃႇ။ ၸင်ႇဝႃႈ ႁဝ်းၵိူတ်ႇမႃးၼႆႉၼႆႉ မႃးသၢႆႈၼီႈၵဝ်ႇ ယဝ်ႉၵေႃႈ ယႃႇပေဢဝ်ၼီႈမႂ်ႇ ႁႂ်ႈလႆႈမီးဢလၢင်း ႁႂ်ႈလႆႈမီးၼမ်ႉမျၢတ်ႈ။ ၵမ်းၼႆႉ ၸႂ်ႈၼႆ ၼီႈၵဝ်ႇၵေႃႈ ႁဝ်းၵေႃႈဢမ်ႇသၢႆႈတႅၼ်းၶိုၼ်း၊ ၼီႈမႂ်ႇၵေႃႈ သမ်ႉလူဝ်ႇႁႃထႅင်ႈ၊ ဢလၢင်းၵေႃႈဢမ်ႇမီး ပွၵ်ႈႁဵတ်းၵေႃႈႁဵတ်းမႃး ဢမ်ႇလိူဝ်သင်ဢႃႈ။ ၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ ထုၵ်ႇၼီႈယူႇတိၵ်းတိၵ်းဢႃႈ။ ဢၼ်ႁဝ်းလႆႈမႃးၵိူတ်ႇမိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈပဵၼ်ၼီႈၼင်ႇၵဝ်ႇ။ ႁဝ်းပႃးၼီႈမႃး ႁဝ်းလႆႈမႃးၸႂ်ႉၼီႈ။ မၢင်ၵေႃႉၵေႃႈလႆႈမႃးၶၢမ်ႇ မၢင်ၵေႃႉၵေႃႈလႆႈမႃးၸၢမ်ႇ။ ၸၢမ်ႇၵေႃႈ မၼ်းထုၵ်ႇၼီႈမႃးၼင်ႇၵဝ်ႇဢႃႈ။ ၵူၺ်းၵႃႈ ၸဝ်ႈမၼ်းပႆႇမႃးယွၼ်းလိူဝ်ၵၼ်ၼၼ်ႉၵူၺ်း။ ၵေႃႉဢၼ်လႆႈၶၢမ်ႇၼၼ်ႉၼႆႉၵေႃႈ ၸဝ်ႈမႃးတိုၵ်ႉမႃးယွၼ်းၼၼ်ႉၼႃႇ ၵေႃႈၵႃႈလႆႈၶၢမ်ႇ။ သမ်ႉတေဢဝ်ၵၢမ်ႇဝႃႈၼႆႉ ၶႅၼ်းႁၢႆႉလိူဝ်ၵဝ်ႇ။ ၵၢမ်ႇၵဝ်ၼႆႉ မီးၶႃႈၼႆႉဢႃႈ၊ ၵဝ်ႁဵတ်းၸိူင်ႉၵေႃႈ ပေႃးၵၢမ်ႇလီၵေႃႈ မၼ်းတေလီၵႂႃႇ၊ ၵၢမ်ႇႁၢႆႉၵေႃႈ ၵႃႈလီႁၢႆႉၵႂႃႇ၊ ဢဝ်ၵၢမ်ႇဝႃႈၼေႃႈ ၼႆႉ မၼ်းလႆႈၼင်ႇၵဝ်ႇ။ ပေႃးႁဝ်းဢမ်ႇမီးဝီႇရိယ ဢမ်ႇမီးပိင်ႇၺႃႇၸွမ်း တေၵႂႃႇၼႄးၵၢမ်ႇၵေႃႈဢမ်ႇလႆႈ။ ႁဝ်းယူႇလွၵ်ႇလွၵ်ႇလၢႆလၢႆ လႆႈငိုၼ်းၶမ်း တေတူၵ်းမႃး မိူၼ်ႁႃႇၽူၼ်ႁႃႇ မိူၼ်ၽူၼ်ႁႃႇၵႅဝ်ႈ ဢမ်ႇၸႂ်ႈၼႃႇ။ ႁဝ်းယူႇလီလီ လွၵ်ႇလွၵ်ႇလၢႆလၢႆလႄႈ ၶႂ်ႈၼင်ႈ ဢေးဢေးသႄးသႄး ထိုင်ပေႃးလႆႈတြႃးၵေႃႈ မၼ်းဢမ်ႇလႆႈ၊ တေလႆႈၶတ်းၸႂ်ႁဵတ်းတႄႉတႄႉ။ ၵူၼ်းႁဵတ်းၵၢၼ်ႁဵတ်းငၢၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ပိူၼ်ႈမၢၵ်ႈမီးလီပဵၼ် ဢၼ်ပိူၼ်ႈၶိုၼ်ႈယႂ်ႇမႄးသုင်ၼႆႉ ပိူၼ်ႈယူႇသဝ်း ဢၼ်ပိူၼ်ႈမီးပိင်ႇၺႃႇတၢင်းႁူႉၼၼ်ႉ ပိူၼ်ႈႁဵတ်းတိၵ်းတိၵ်းဢႃႈ။ ႁဵတ်းၵၢၼ်ႁဵတ်းသင်ၼင်ႇႁိုဝ်လႄႈ မၼ်းတေတူဝ်ႈတွၼ်း ၼင်ႇႁိုဝ်လႄႈ မၼ်းတေလုၵ်ႉၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉဢႃႈ။ ၵူၼ်းမၢၵ်ႈမီးလီပဵၼ် ၵူၼ်းမီးပိင်ႇၺႃႇတၢင်းမေႃၼႆႉ ႁဝ်းသမ်ႉၼွၼ်းလႃႈလႃႈ လုၵ်ႉလႃႈလႃႈ ဢမ်ႇလႆႈ။ ပေႃးပဵၼ်ၸိူင်ႉၼၼ်ၼႆၸိုင် တၢၼ်ႇမၼ်းတေမၢၵ်ႈမီးလီပဵၼ် တၢၼ်ႇတေၶိုၼ်ႈယႂ်ႇမႂ်ႇသုင် မၼ်းမီးတၢင်းမၼ်းဢႃႈ။ ၵွပ်ႈပိူဝ်ႈၵႂႃႇမုင်ႈမွင်းၵၢမ်ႇဢဝ်တိၵ်းတိၵ်းလႄႈ ဝီႇရိယတၢင်းၶတ်းၸႂ်ၵေႃႈဢမ်ႇမီး၊ ပိင်ႇၺႃႇတၢင်းႁူႉၵေႃႈသမ်ႉ ဢမ်ႇႁဵၼ်းႁူႉဢဝ် ဢမ်ႇၸၢင်ႈ ဢမ်ႇႁဵတ်းဢမ်ႇႁႃဢဝ်ၼၼ်ႉ ၵေႃႈသုမ်းယူႇတိၵ်းတိၵ်းၼၼ်ႉၼႃႇ။ ႁဵတ်းၵၢၼ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ လူဝ်ႇလႆႈၶတ်းၸႂ်ႁဵတ်းတႄႉတႄႉ။ ႁဵတ်းလေႃႈလေႃႈလႄႈလႄႈ မၼ်းဢမ်ႇလႆႈၼင်ႇၵဝ်ႇ။ တေလႆႈဝႃႈယၢပ်ႇၵေႃႈယၢပ်ႇယူႇ၊ တေလႆႈဝႃႈငၢႆႈၼႆၵေႃႈငၢႆႈယူႇ။ ယၢပ်ႇဢေႃႈ ပေႃးဢမ်ႇႁဵတ်းတႄႉတႄႉ ဢမ်ႇႁဵတ်းမၢၼ်ႇမၢၼ်ႇ။ ငၢႆႈယူႇ ပေႃးႁဵတ်းတႄႉတႄႉ။ ပေႃးႁဵတ်းလႆႈလႆႈ ၼမ်ႉမျၢတ်ႈယူႇတိၵ်းတိၵ်းၵေႃႈ ၼီႈၵဝ်ႇၵေႃႈ ႁဝ်းတေသၢႆႈတႅၼ်းၶိုၼ်းယဝ်ႉဢႃႈ။ ပေႃးမၼ်းလႆႈၼမ်ႉမျၢတ်ႈယဝ်ႉၵေႃႈ ႁဝ်းၵေႃႈသၢႆႈၼီႈၵဝ်ႇ၊ ၼီႈမႂ်ႇၵေႃႈ ႁဝ်းၵေႃႈဢမ်ႇဢဝ်။ ၵွပ်ႈပိူဝ်ႈႁဝ်းႁဵတ်း ႁဝ်းဢမ်ႇမီးၼီႈ၊ ႁဝ်းႁဵတ်းၵၢၼ်ၵူႈဝၼ်းၼႆႉ ၼင်ႇႁိုဝ်လႄႈ ပေႃးတေလႆႈၼမ်ႉမျၢတ်ႈ ပေႃးတေလႆႈ သၢႆၼီႈၼၼ်ႉ မၼ်းၵေႃႈမီးတီႈႁဝ်းႁဵတ်း မီးတီႈႁဝ်းၸၢင်ႈတိုဝ်းၵမ်။ ၶႂ်ႈၸႅတ်ႈၵေႃႈ မၼ်းမီးတီႈႁဝ်းၼႆႉ၊ ၶႂ်ႈပဵၼ်ႁိုဝ်ၵေႃႈ မၼ်းမီးတီႈၼႂ်းမိူင်းၶူင်းၵၢင် တီႈဢၼ်တူဝ်ႁဝ်းပဵၼ်ယူႇမိူဝ်ႈလဵဝ်ၼႆႉ။ ၶႂ်ႈပဵၼ်မဵဝ်းႁိုဝ်ၼႆၵေႃႈ ႁဝ်းတေႁဵတ်းဢဝ်ၼႂ်းၽဝၸၢတ်ႈၼႆႉ မိူၼ်ႁဝ်းယင်းတိုၵ်ႉၵိူတ်ႇပဵၼ်ၵူၼ်းယူႇၼႆႉ။ ဝၢႆးသေၼၼ်ႉမႃးၼႆတႄႉၵေႃႈ ႁဝ်းတေၵိုတ်းၽိတ်းဢႃႈ။ ၵူၼ်းႁဝ်းပေႃးပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်မႃး တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ။ ၵွပ်ႈပိူဝ်ႈလွင်ႈတၢင်းတုၵ်ႉၶၼႆႉ ၸဵပ်းၼႆႉ မၼ်းမိူၼ်ငဝ်းလႅၼ်ၸွမ်းၵူၼ်းႁဝ်းတိၵ်းတိၵ်းဢႃႈ။ ထၢင်ႇဝႃႈႁဝ်းတေပၢႆႈပူၼ်ႉ ပူၼ်ႉလႆႈ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း မိူဝ်ႈႁဝ်းယင်းတိုၵ်ႉၵႂႃႇတိုၵ်ႉပႆလႆႈ ႁဝ်းၵေႃႈထၢင်ႇဝႃႈႁဝ်းပၢႆႈမၼ်းလႆႈ။ ထိုင်တီႈဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ႁဝ်းဢမ်ႇယူႇလီၵိၼ်ဝၢၼ် တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ ပဵၼ်တၢႆၽၢၵ်ႇၼႆႉ ပဵၼ်လႄႇၽႅတ်ႉမႃးၸိူင်ႉၼႆ တေဢုပ်ႇၵေႃႈဢမ်ႇလႆႈ တေၵႂႃႇၵေႃႈဢမ်ႇလႆႈ။ ပေႃးပဵၼ်ၼၼ်မႃးၼႆ ၶႂ်ႈတၢႆတင်းလိပ်းဢႃႈ။ ၶႂ်ႈၵိၼ်ယႃႈဝိူဝ်ႇတၢႆၵွၼ်ႇၼႃႇ။ ၵႂႃႇထၢမ်တူၺ်းလူး ၵူၼ်းဢၼ်တေပဵၼ်ယေႃးၵႃႇ ဢမ်ႇၸၢင်ႈၼိုင်ၸၢင်ႈတူင်ႉ ဢမ်ႇၸၢင်ႈၵႂႃႇလီလီ ဢမ်ႇၸၢင်ႈမႃးလီလီ ဢမ်ႇၸၢင်ႈၵိၼ်လီလီၼၼ်ႉ ပေႃးတၢႆၼႆႉ ယင်းလီလိူဝ်သေ တေယူႇဢႃႈ မၼ်းတုၵ်ႉၶၼႃႇဝႃႈ။ ၼိုင်ႈ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈတြႃးၼႆႉ ႁၼ်တုၵ်ႉၶ ႁၼ်ၸဵပ်းၼႆႉ ႁဝ်းၵေႃႈၽိုၵ်းဝႆႉၼၼ်ႉၼႃႇ။ ဝၼ်းၼိုင်ႈ ၸဝ်ႉၸဝ်ႉၼႆႉ မၼ်းတေဢမ်ႇလွတ်ႈၼင်ႇၵဝ်ႇ။ ဝၼ်းၼိုင်ႈၵေႃႈဝၼ်းၼိုင်ႈ။ ၵႃႈၼႆႉ ပေႃးႁဝ်းဢမ်ႇဝႆႉဝၢင်းၸႂ်ၼႆ ႁဝ်းတေၵႂႃႇၼႄးၵေႃႉၼၼ်ႉ ၼႄးၵေႃႉၼႃႈ၊ ပီႈၵဝ်ၼွင်ႉၵဝ်ၵေႃႈ ဢမ်ႇမႃးတူၺ်းၵဝ်၊ လုၵ်ႈၵဝ်လၢၼ်ၵဝ်ၵေႃႈ ဢမ်ႇမႃးတူၺ်းၵဝ်။ ႁဵတ်းၸိူင်ႉၼႆ တူၺ်းတႄႉတူၺ်းယူႇ၊ ၶဝ်တေတူၺ်းယူႇ တႃႇသေႇၵေႃႈ ဢမ်ႇတူၺ်းလႆႈၼင်ႇၵဝ်ႇ၊ တေတူၺ်းဢၼ်ႁူဝ်လိူၼ်ႁူဝ်ပီၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉ ၼႆႉႁဝ်းလူဝ်ႇပိုင်ႈဢိင်တူဝ်ႁဝ်းၵူၺ်းၼႃႇ။ ၵမ်းၼႆႉ တႃႇတေပိုင်ႈဢိင်တူဝ်ႁဝ်းၼၼ်ႉ ပေႃးႁဝ်းဢမ်ႇႁႃတြႃးဝႆႉ ႁဝ်းဢမ်ႇႁူႉတြႃးဝႆႉၼႆ ႁဝ်းတေဢဝ်ဢၼ်လႂ်ပိုင်ႈဢိင်။ မၼ်းတိုၼ်းၸဵပ်းဝႆႉယူႇသေႇသေႇ ၶၢၼ်ၸႂ်ဝႆႉယူႇသေႇသေႇ တုၵ်ႉၶဝႆႉယူႇသေႇသေႇၼႃႇ။ ႁဝ်းတေပိုင်ႈဢိင်လုၵ်ႈလၢၼ်ႁဝ်းၵေႃႈ မၼ်းဢမ်ႇလႆႈလူး။ ၶဝ်ၵေႃႈလူဝ်ႇႁဵတ်းၵၢၼ်ႁဵတ်းငၢၼ်း ၶဝ်မီးၽူဝ်မီးမေးၵႂႃႇ ၶဝ်ၵေႃႈ ၶဝ်လူဝ်ႇႁဵတ်းၵၢၼ်ၶဝ်ဢႃႈ။ ၶဝ်တေမႃးပႂ်ႉလုမ်းလႃးႁဝ်း တင်းဝၼ်းတင်းၶိုၼ်းၵေႃႈ ဢမ်ႇပဵၼ်လႆႈဢႃႈ။ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တေမီးၼိုင်ႈၵေႃႉၵႂႃႇ ဢၼ်လုမ်းလႃးပေႃႈမႄႈလႆႈၼၼ်ႉ။ လိူဝ်သေၼၼ်ႉၼႆႉ 99 ပုၼ်ႈၼႆႉ ယဝ်ႉဢႃႈ၊ ပေႃးမီးလုၵ်ႈၼမ်ၶႅၼ်းႁၢႆႉ သမ်ႉၶီႈၵႄႉၵၼ်ၼႃႇ။ ပေႃႈမႄႈသမ်ႉႁၵ်ႉဢမ်ႇၽဵင်ႇၵၼ်ၵေႃႈ ၸၢင်ႈမီးလူး။ ဢၼ်ႁၵ်ႉသမ်ႉပၼ်ၼမ်ၼမ်၊ ဢၼ်ပေႃးႁၵ်ႉသမ်ႉပၼ်ၵေႇၵေႇ၊ ဢမီးဢမူၺ်ႇၼမ်ပၼ် ဢမ်ႇၽဵင်ႇၵၼ်ၵေႃႈ သမ်ႉဢမ်ႇလႆႈ၊ ပၼ်ၽဵင်ႇၵၼ်ၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ ဢၼ်ၵေႃႉလႆႈၵေႇ သမ်ႉၼႄၵမ်းၼႆႉ ပေႃႈႁဝ်းမႄႈႁဝ်းၼႆႉ ႁဝ်းၵေႃႈလႆႈၶႃႈၼႆႉၵေႃႈလူး၊ သူလႆႈၼမ်လိူဝ်ႁဝ်း သူတေတူၺ်းဢႃႈ၊ သူထုၵ်ႇတေတူၺ်းၼမ်လိူဝ်ႁဝ်းဢႃႈ။ ၵမ်းၼႆႉ ၶီႈၵႄႉၵၼ်ၼၼ်ႉၼႃႇ၊ ၵုမ်ႇၵႃႈၵဝ်ပဵၼ်ၵဝ်ဢေႃႈ တူၺ်းလႆႈသူ ပေႃးဢမ်ႇမႃးတူၺ်းၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃး ပီႈၼွင်ႉၵေႃႈၽိတ်းၵၼ်ၼႃႇ။ ၸင်ႇဝႃႈ ပေႃးႁဝ်းမေႃယူႇမေႃသဝ်းၼႆၼႆႉ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇၼႆႉၼႆႉ ႁဝ်းၽိုၵ်းထဝ်ႈဢႃႈ ၽိုၵ်းပဵၼ်ဢႃႈ ယဝ်ႉၵေႃႈၽိုၵ်းတၢႆဢႃႈ။ ပိူၼ်ႈဝႃႈၼႆ တြႃးၼႆႉ မၼ်းပဵၼ်ၶွင်ၵူၼ်းထဝ်ႈလူးၼႆ မၼ်းဢမ်ႇၸႂ်ႈ။ မၼ်းပဵၼ်ၶွင်ႁဝ်းၵူႈၵေႃႉ၊ မၼ်းမီးသုၼ်ႇလႆႈသုၼ်ႇပဵၼ်ၵူႈၵေႃႉ။ ႁဝ်းမႃးၼင်ႈၵတ်းၵတ်းယဵၼ်ယဵၼ် ထိင်းၸႂ် ထိင်းသူပ်း ထိင်းတူဝ်၊ ထုၵ်ႇတီႈဝူၼ်ႉၼမ်ၵေႃႈဝူၼ်ႉၵႄႇ၊ ထုၵ်ႇတီႈလၢတ်ႈၼမ်ၵေႃႈလၢတ်ႈၵႄႇ၊ ထုၵ်ႇတီႈႁဵတ်းၼမ်ၵေႃႈႁဵတ်း၊ ႁဵတ်းဢမ်ႇလီၵေႃႈႁဝ်းဝႃႈၼၼ်။ မၼ်းၵေႃႈၵႄႇမႃးၼႃႇ။ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ပေႃးႁဝ်းယူႇၼႂ်းႁေႃၼႂ်းႁိူၼ်း ယူႇၼႂ်းဝၢၼ်ႈၼႂ်းၶူင်ႇၼႆႉ လွင်ႈတၢင်းဢၵုသူဝ်ႇ လွင်ႈတၢင်းဝူၼ်ႉဢမ်ႇလီၼႆႉ မၼ်းၼမ်ၼႃႇ။ လွင်ႈတၢင်းလၢတ်ႈဢမ်ႇလီၵေႃႈၼမ်ၼႃႇ။ လွင်ႈတၢင်းႁဵတ်းဢမ်ႇလီၼႆႉၵေႃႈ မၼ်းပေႃးၶႂ်ႈၵူႈဝၼ်းၼႃႇ ၼမ်ၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈတြႃးယူႇ ၵတ်းၵတ်းယဵၼ်ယဵၼ်ၼၼ်ႉ မၼ်းၵေႃႈၵႄႇၵႂႃႇၼၼ်ႉၼႃႇ။ လွင်ႈတၢင်းဢၵုသူဝ်ႇၼၼ်ႉ လွင်ႈတၢင်းဢၼ်ႁဝ်းတေဝူၼ်ႉဢမ်ႇလီၼၼ်ႉ မၼ်းၵေႃႈၵႄႇၵႂႃႇ။ လွင်ႈတၢင်းဢၼ်ႁဝ်းတေလၢတ်ႈ ဢမ်ႇလႆႈလွင်ႈလႆႈတႃၵေႃႈ မၼ်းၵေႃႈၵႄႇၵႂႃႇ။ ၵေႃႈလႆႈလွင်ႈတၢင်းဢၼ်တီႈႁဝ်းတေႁဵတ်းဢမ်ႇလီၼႆၵေႃႈ မၼ်းၵေႃႈၵႄႇၵႂႃႇ။ ၵၢၼ်ႁဝ်းဢၼ်ႁဵတ်းယူႇမိူဝ်ႈလဵဝ်ၵေႃႈ လိူဝ်သေၵၢၼ်တြႃးၼၼ်ႉၼႃႇ လႆႈ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသူပ်းၼၼ်ႉၼႆႉၵေႃႈ ႁဝ်းဢမ်ႇလူဝ်ႇၵႂႃႇႁႃၼႂ်းၵၢတ်ႇ ဢမ်ႇလူဝ်ႇၵႂႃႇႁႃၵႃႉႁႃၶၢႆ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး ၵၢင်ၼႂ်ၸဝ်ႉပွၵ်ႈၼိုင်ႈ ပေႃးပိူၼ်ႈတွႆႇဢဝ်ၼႆၵေႃႈ ႁဝ်းၵေႃႈလူင်းမိူဝ်း ထိုင်ၼႃႇရီႇ 11 မႃးၼႆ ပွၵ်ႈၼိုင်ႈၼႆၼႃႇ။ ဢၼ်ၼႆႉ ႁဝ်းဢမ်ႇၸႂ်ႈလူဝ်ႇၵႂႃႇၵႃႉၵႂႃႇၶၢႆယင်လႄႈ တေမႆႈၸႂ်လွင်ႈၵိၼ်လွင်ႈဝႃႈၵေႃႈ ဢမ်ႇၸႂ်ႈ။ ၸွင်ႇဝႃႈမၼ်းပဵၼ်သမ်ႇမႃႇ မၼ်းသၢင်ႇထုၵ်ႇၼႆႉ မၼ်းဝႃႈလူၺ်ႈၵပ်းသိၼ်ၵမ်းလဵဝ်ၼႃႇ။ ဢၼ်မၼ်းၽိတ်းယဝ်ႉၼႃႇ ၼႆႉပွင်ႇဝႃႈၽိုၵ်းထဝ်ႈ။ ၼႆႉၽိုၵ်းပဵၼ်ၼႆၼႃႇ။ ပေႃးႁဝ်းဢမ်ႇမႃးၼင်ႈတူၺ်းၵေႃႈ ႁဝ်းၵေႃႈဢမ်ႇႁၼ်ဢႃႈ။ ဢၼ်ၸဵပ်းဢၼ်တုၵ်ႉၶၼႆႉ ႁဝ်းယူႇႁေႃယူႇႁိူၼ်းၼႆႉ ႁဝ်းၶႂ်ႈလုၵ်ႉၶိင်ႇလႂ် ၼင်ႈၶိင်ႇလႂ် ၼွၼ်းၶိင်ႇလႂ် ၶႂ်ႈၵႂႃႇၶိင်ႇလႂ် ဢဝ်ၸႂ်ႁဝ်းဝႃႈ။ ပေႃးမၼ်းမႆႈၼႃႇၼႆၵေႃႈ ပိုတ်ႇၽတ်ႉလူမ်း၊ ပေႃးၽတ်ႉလူမ်းပေႉ ႁႂ်ႈပိုတ်ႇဢႄးၼႃႇ။ ပေႃးမၼ်းၵတ်းၼႃႇၼႆၵေႃႈ ၼွၼ်းတီႈၼူၼ်းၼူၼ်း သႂ်ႇၽႃႈႁူမ်ႇၼႃၼႃ မၼ်းပျေႃႇပူၼ်ႉၼႃႇ ယူႇႁိူၼ်းႁဝ်းၼႆႉ။ ၵမ်းၼႆႉ မႃးယူႇတီႈဝတ်ႉတီႈၵျွင်း ယူႇၸွမ်းၵၼ်ၼမ် ပိူၼ်ႈႁဵတ်းႁိုဝ်ၵေႃႈ ၵႃႈလႆႈႁဵတ်းၸိူင်ႉၼၼ်ၼႃႇ၊ မၼ်းလႆႈႁဵၼ်းၵႄႇတူဝ်ၼႃႇ။ ပိူၼ်ႈၵေႃႈယူႇလႆႈ ႁဝ်းၵေႃႈယူႇလႆႈ၊ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ၊ ပိူၼ်ႈၼင်ႈလႆႈ ႁဝ်းၼင်ႈလႆႈ။ ဢၼ်ၼႆႉ မႃးၽိုၵ်းပဵၼ်ဝႆႉ။ မၼ်းၸဵပ်းမႃးတၢၼ်ႇႁိုဝ်ၼႆၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ၽိုၵ်းႁၼ်တုၵ်ႉၶ ၽိုၵ်းႁၼ်ၸဵပ်း ၼႆႉပွင်ႇဝႃႈ ႁဝ်းမႃးၽိုၵ်းဝႆႉဢႃႈ။ ဝၼ်းၼႃႈထႃႈပၢႆမႃးၼႆႉ ႁဝ်းတေလႆႈၸႂ်ႉၼႃႇ။ ၵမ်းၼႆႉ မႃးၽိုၵ်းတၢႆၼႆႉ ၼင်ႈၵႂႃႇ ပေႃးၸဵပ်း ပေႃးၵူၼ်ႈ ပေႃးၶိုၼ်ႈ ပေႃးမိူၺ်ႈမႃး ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်း တၢႆၵေႃႈတိူင်းမၼ်း မၼ်းဢမ်ႇၸႂ်ႈၵဝ်လူး ၸႂ်ႈတူဝ်ၵဝ် ၸႂ်ၵဝ် တေလႆႈတၢႆၵႂႃႇတၢင်းၼႃႈၼႆႉ။ တၢႆၼႂ်းတြႃးၼႆႉ လီဢေႃႈ ပဵၼ်ႁိုဝ်ၵေႃႈယဝ်ႉ။ ဢၼ်ၼႆႉၵေႃႈ မၼ်းတေပေႉတူဝ်ပေႉၸႂ်ၵၼ်ၼၼ်ႉလႄႈ။ ပေႃးၵႆႉၾင်းယူႇတိၵ်းတိၵ်း ႁဝ်းၵႆႉဢဝ်ၶဝ်ႈၸႂ်ယူႇတိၵ်းတိၵ်း ပိူၼ်ႈၵေႃႈဢမ်ႇတၢႆ ႁဝ်းၵေႃႈဢမ်ႇတၢႆၼင်ႇၵဝ်ႇၵႃႈ တၢႆၵေႃႈတိူင်းမၼ်းၼႃႇ။ သင်ဝႃႈတၢႆၼႆၵေႃႈ တေဢမ်ႇႁၼ်ၽႂ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မုၼ်ၸဝ်ႈၵေႃႈမီးယူႇ ပိူၼ်ႈတေႁၢင်ႈႁႅၼ်းပၼ်ၵဝ်ၵူၺ်းၼႆ ဝႆႉၸႂ်ၸိူင်ႉၼႆ။ တေဝႃႈတၢႆဢမ်ႇႁၼ်မုၼ်ၸဝ်ႈၼႆၵေႃႈ မုၼ်ၸဝ်ႈၵေႃႈ ပိူၼ်ႈၵေႃႈမီးယူႇ ၼႂ်းၶၢဝ်ႇၵေႃႈ ပိူၼ်ႈမီးယူႇ ပေႃႈသိၼ်မႄႈသိၼ် ပိူၼ်ႈၵေႃႈမီးယူႇ ဢမ်ႇလူဝ်ႇမႆႈၸႂ်ႁဝ်းၼႃႇ ပေႃးတေဝႃႈသိုဝ်ႈသိုဝ်ႈ ပေႃးတၢႆၵေႃႈ ဝႆႉၸႂ်ၸိူင်ႉၼႆ။ ၼႆႉၸင်ႇဝႃႈ ၽိုၵ်းပဵၼ် ၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆ။ ၵေႃႈလႄႈ ပေႃးပဵၼ်ၼၼ်မႃးၼႆ ထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ ဢမ်ႇမီးၽႂ်လွတ်ႈလႆႈၼႃႇၼၼ်ႉ။ ပေႃးႁဝ်းၽိုၵ်းဝႆႉယဝ်ႉၼႆ ႁဝ်းၽိုၵ်းဝႆႉလီယဝ်ႉလူး။ ဢမ်ႇမီးဢႃႈ လွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်း ၸႂ်တိတ်းလုၵ်ႈတိတ်းလၢင်း ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ဝၢင်းပဵၼ်ဢၼတ်ႉတ ဢၼတ်ႉတ ဢၼတ်ႉတ တိၵ်းတိၵ်း။ ပေႃးမၼ်းၸႂ်ၼိမ်မႃးၵေႃႈ ၸႂ်တင်းလွၵ်းၵေႃႈႁၢႆပႅတ်ႈ။ မႃးတီႈတူဝ်ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မႃးတီႈၸႂ်ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ယူႇယူႇ ပေႃးၸႂ်မၼ်းၶၢတ်ႇၵႂႃႇၵေႃႈ ၶိုၼ်ႈတၢင်းၼိူဝ်ၵမ်းလဵဝ် ၵႂႃႇပဵၼ်ၼၢင်းၽီၶုၼ်ၽီပုၼ်ႉၼႃႇ။ ဢမ်ႇသင်ႇထုၵ်ႇမႃးၼႆၼႆႉ ပေႃးႁဝ်းၵႆႉႁဵတ်းၵႆႉၸၢင်ႈ ၵႆႉတိုဝ်းၵႆႉၵမ်ယူႇတိၵ်းတိၵ်းၼႆ ဝႃႈၼၼ် ၼႃႈသီႇၼႃႈၼႆႉ တေလႆႈ ဝၼ်းၼႃႈ 1 ဝၼ်းတေႃႇထိုင် 29 ဝၼ်း၊ လိူၼ်ၼႃႈ 1 လိူၼ်တေႃႇထိုင် 11 လိူၼ်၊ ပီၼႃႈ 1 ပီတေႃႇထိုင် 3 ပီၼႆႉ 5 ပီၼႆႉ 7 ပီၼႆႉ 10 ပီၼႆႉ 20 ပီၼႆႉ ၼိုင်ႈၸၢတ်ႈ ၸၢတ်ႈၼႃႈၼႆႉ ၼိုင်ႈၸၢတ်ႈတေႃႇထိုင်သၢမ်ၸၢတ်ႈ ၸဵတ်းၸၢတ်ႈၼႆႉ သင်ၸိူဝ်းၼႆႉ ၸၢတ်ႈလဵဝ်ၼႆႉ သင်ၸိူဝ်းၼႆႉ ယူႇယူႇ ပေႃးတၢႆၵႂႃႇယဝ်ႉၼႆႉ ဢၼတ်ႉတၼႆႉၵေႃႈ ၶိုၼ်ႈၵႂႃႇပဵၼ်ၽီဢရိယႃႇ ၼႂ်းမိူင်းတုသိတႃႇ ၼႂ်းမိူင်းတႃႇဝတိင်ႇသႃႇ ၽီဢရိယႃႇၵေႃႈ တဵမ်ၵႂႃႇမူတ်းလူး ၼႂ်းမိူင်းၽီၼႆႉ။ ၼႆႉ ပေႃးႁဝ်းတၢႆလူၺ်ႈလွင်ႈဢၼတ်ႉတ မၼ်းတေဢွၼ်ႁဝ်းၶိုၼ်ႈတၢင်းၼိူဝ်၊ ဢၼ်ဢွၼ်ႁဝ်းလူင်းတၢင်းတႂ်ႈ မၼ်းပဵၼ်ဢတ်ႉတၼႃႇ။ ၸႂ်တိတ်းလုၵ်ႈ ၸႂ်တိတ်းလၢင်း ပဵၼ်ၸႂ်တေႃးသ လေႃးၽ မေႃးႁ မႃႇၼ။ တၢႆလူၺ်ႈလွင်ႈတေႃးသ သမ်ႉၵႂႃႇတူၵ်းၼႃးလၢႆးဝႃႈ၊ တၢႆလူၺ်ႈလွင်ႈလေႃးၽ သမ်ႉၵႂႃႇပဵၼ်ပဵၵ်ႉတႃႇဝႃႈ၊ တၢႆလူၺ်ႈလွင်ႈမႃႇၼ သမ်ႉၵႂႃႇပဵၼ်ဢသုရၵၢႆႇဝႃႈ၊ တၢႆလူၺ်ႈလွင်ႈမေႃးႁ သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇဝႃႈ။ ပေႃးတၢႆလူၺ်ႈလွင်ႈလေႃးၽ တေႃးသ မေႃးႁ မႃႇၼၼႆႉ လူင်းတၢင်းတႂ်ႈဝႃႈ။ ဝႃႈ တိုၵ်ႉၸဵပ်း တိုၵ်ႉၵူၼ်ႈ တိုၵ်ႉၶိုၼ်ႈယူႇ ဢေႃႈ ႁိူၼ်းၶဝ်ၵေႃႈပႆႇယဝ်ႉ ၵၢၼ်ၶဝ်ၵေႃႈပႆႇယဝ်ႉ လုၵ်ႈၶဝ်ၵေႃႈပႆႇပေႉတူဝ် ႁႆႈၵဝ် သူၼ်ၵဝ် ၼႃးၵဝ်ၵေႃႈ ပႆႇယဝ်ႉ။ ပေႃးယဝ်ႉ ယူႇယူႇ ဢႃသူပ်းၵူင်ပႅတ်ႈလႄႈၵေႃႈ ၼႃးၵဝ်ပႆႇယဝ်ႉ မၼ်းၵေႃႈပဵၼ်ၼူၵ်ႉယၢင်းယူႇၸွမ်းၼႃးၼၼ်ႉ။ မၼ်းသမ်ႉၽင်ငိုၼ်းၽင်ၶမ်းမၼ်းဝႆႉ ၸႂ်တိတ်းငိုၼ်းၸႂ်တိတ်းၶမ်း ၵေႃႈပဵၼ်ပဵတ်ႉတႃႇ မၢင်ပွၵ်ႈၵေႃႈပဵၼ်ငူးပႂ်ႉဝႆႉ။ လုၵ်ႈၵဝ်လၢၼ်ၵဝ် ပႆႇပေႉတူဝ် ဢႃသူပ်းၵူင်ဝႆႉ။ ပေႃးတၢႆၵႂႃႇၼႆ လုၵ်ႈႁဝ်းၵေႃႈ ယင်းပႆႇမီးၽူဝ်မီးမေးတူၺ်းၼႃႇ။ တေၵႂႃႇလၼ်ၶဝ်ႈတွင်ႉ ဢမ်ႇငၢႆႈငၢႆႈၼင်ႇၵဝ်ႇ။ ဢီႈတေမၼ်းမီးလူး ဢမ်ႇၸၢင်ႈႁဵတ်းၸိူင်ႉၼၼ်။ တႄႉၼႆႉ ပေႃးၶဝ်လဵင်ႉမႃလဵင်ႉမႅဝ်းဝႆႉ ၵႂႃႇလၼ်ၶဝ်ႈတွင်ႉမႃတွင်ႉမႅဝ်းပႅတ်ႈ။ တီႈလႂ်မၼ်းၸမ်ၵေႃႈ ၶဝ်ႈၵႂႃႇတီႈၼၼ်ႈ။ မၼ်းလီၵူဝ်ပေႃးတၢၼ်ႇၼၼ်ႉၼႃႇ ၸႂ်တူဝ်ၼႆႉၼႆႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ် ၸွင်ႇဝႃႈ ယႃႇပေမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်းသင်။ လွင်ႈဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်း လွင်ႈဢၼ်ၼၼ်ႉဢၼ်ၼၼ်ႉၼႆႉ မၼ်းပဵၼ်ဢတ်ႉတသဵင်ႈသဵင်ႈ။ ၸွင်ႇဝႃႈ ဢဝ်ဢတ်ႉတဢွၵ်ႇၼၼ်ႉ။ ၼႆႉ ပေႃးႁဝ်းမႃးၽိုၵ်းဝႆႉယဝ်ႉၼႆၸိုင် ၼႆႉ ၽိုၵ်းႁူႉႁၼ်သၽေႃးဢၼတ်ႉတယဝ်ႉၼႆ မၼ်းလီဢႃႈ။ မၼ်းတေဢမ်ႇဢွၼ်ႁဝ်းလူင်းတၢင်းတႂ်ႈ၊ မၼ်းတေဢွၼ်ႁဝ်းၶိုၼ်ႈတၢင်းၼိူဝ်။ ပေႃးပဵၼ်ၼၼ်မႃး ပေႃးပိူၼ်ႈမႃးပၼ်သၽေႃးတြႃးၼႆႉ ပေႃးႁဝ်းဢမ်ႇမေႃတြႃးၼႆႉ ပိူၼ်ႈတေမႃးပၼ်တြႃးၼႃႇ။ ၵူၼ်းပၼ်ၵေႃႈ ၵမ်ႈၼမ်ၼႆႉ မၼ်းလႃႈလီပၼ်ၼႃႇ။ ၶုၵ်းၸႂ်လႆႈၵုသူဝ်ႇတၢင်းလီလႄႈ ဢၼ်လႆႈႁဵတ်းဝႆႉၼၼ်ႉ လႆႈႁဵတ်းဝႆႉယူႇလူး။ ဝိႁၢၼ်ၵၢၼ်ၸွင်ႇၵေႃႈ လႆႈလူႇဝႆႉ ၼမ်ပေႃးတၢၼ်ႇၼၼ်ႉ။ တႄႉၼႆႉ ႁဝ်းႁဵတ်းၼႆႉ ႁဝ်းသမ်ႉၵူဝ်ပိူၼ်ႈႁူႉၸၵ်းၸိုဝ်ႈၸၵ်းသဵင်ႁဝ်း တႅမ်ႈလိၵ်ႈဝႆႉယႂ်ႇယႂ်ႇ။ ပဵၼ်ၵဝ်လူႇၼႆႉ ၼႂ်းဝိႁၢၼ်ၵၢၼ်ၸွင်ႇၼႆႉ ပေႃးထိုင်ဝၼ်းသိၼ် ၶဝ်ႈဝႃႇမႃး သမ်ႉလူဝ်ႇၵႂႃႇၼွၼ်းၼၼ်ႉၼႃႇ။ သႃလႃး ၵေႃႉၼႆႉၵေႃႉၼႃႈ ပဵၼ်သဝ်ဝိႁၢၼ် ၵေႃႉၼႆႉၵေႃႉၼႆႉ လူႇဝႆႉ။ မၼ်းလူႇၵေႃႈ မၼ်းလူဝ်ႇၵႂႃႇၼွၼ်းၼၼ်ႉၼႃႇ။ ပေႃးပိူၼ်ႈမႃးၼင်ႈ မႃးၼွၼ်းတီႈၼွၼ်း မၼ်းၵေႃႈသမ်ႉထုၵ်ႇၸႂ် ၵွပ်ႈပိူဝ်ႈပဵၼ်တီႈမၼ်းလူႇဢႃႈ။ မၼ်းဢမ်ႇၸႂ်ႈလူႇဢၼတ်ႉတ မၼ်းလူႇဢတ်ႉတၼၼ်ႉၼႃႇ။ ၶုၵ်းၸႂ်လႆႈၵုသူဝ်ႇတၢင်းလီလႄႈ ၼႆႉ သမ်ႉၵႂႃႇၶုၵ်းၸႂ်လႆႈသဝ်ဝိႁၢၼ်ၼႃႇ ၵမ်းၼႆႉ။ မိူဝ်ႈမၼ်းယင်းတိုၵ်ႉပဵၼ်ၵူၼ်းၵေႃႈ မၼ်းၼႆႉ မၼ်းပေႃးၶၢင်ဝႆႉယဝ်ႉၼႃႇ၊ မၼ်းဢမ်ႇၶႂ်ႈပိူၼ်ႈယူႇပိူၼ်ႈၼွၼ်းၼႃႇ။ ၵမ်းၼႆႉ ပေႃးတၢႆၵေႃႈ ၵႂႃႇပဵၼ်ပဵတ်ႉတႃႇ ပႂ်ႉသဝ်ဝိႁၢၼ်ၼၼ်ႉ ပႂ်ႉၶိုဝ်ႇဝိႁၢၼ်ၼၼ်ႉ။ ပေႃးပိူၼ်ႈၵႂႃႇၼွၼ်း ၵႂႃႇတဵၵ်းဝႆႉၼၼ်ႉၼႃႇ။ ၵမ်ႈၼမ် ၶႂ်ႈပဵၼ်ၸိူင်ႉၼၼ်ၼႃႇ။ ၸႃႉလူႇသႃလႃးၵၢၼ်ၸွင်ႇ မၼ်းလူႇၵေႃႈဝႃႈ မၼ်းလူႇၶွင်မၼ်းၵူၺ်းၼႃႇၼေႃႈ။ မၼ်းလူႇပုတ်းလူႇၶၢတ်ႇၼၼ်ႉၼႃႇ။ လီၵူဝ်ၼင်ႇၵဝ်ႇ လူႇ ပေႃးဢမ်ႇလူႇပုတ်းလူႇၶၢတ်ႇၵေႃႈ သမ်ႉၵႂႃႇပဵၼ်ပဵတ်ႉတႃႇပႂ်ႉၼင်ႇၵဝ်ႇဢႃႈ။ သမ်ႉပေႃးယဝ်ႉ ၸဝ်ႈမၼ်းမႃး ပေႃးပိူၼ်ႈၵႂႃႇၼွၼ်းၼႆၵေႃႈ ၶႂ်ႈယွၵ်ႇၵေႃႈယွၵ်ႇပိူၼ်ႈ ၶႂ်ႈၵႂႃႇတဵၵ်းၵေႃႈၵႂႃႇတဵၵ်းပိူၼ်ႈၼၼ်ႉၼႃႇ။ ဢၼ်မၼ်းသၢင်ႇထုၵ်ႇၼေႃႈ ၶိုဝ်းၶုၵ်းၸႂ်လႆႈတၢင်းလူႇ ပေႃးဢမ်ႇမေႃဝႆႉဝၢင်းၸႂ်ၵေႃႈ သမ်ႉပဵၼ်လူႇၵဝ်ၼႃႇ ၵဝ်လူႇဝႆႉၼႆၼႃႇ။ ၶႂ်ႈယႃႇပေမႃးယႃႉမႃးၵဝ်းၼႆၼႃႇ သမ်ႉၵႂႃႇပဵၼ်ပဵတ်ႉတႃႇ လႄႈၵေႃႈလီၵူဝ်ၼင်ႇၵဝ်ႇ။ ၼႃႇ ယူႇလၢႆတီႈဝတ်ႉတီႈၵျွင်းႁဝ်းၼႆႉ မၼ်းၶႂ်ႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ယူႇလၢႆႁဝ်းၵေႃႈဢမ်ႇသႂ်ႇ ပေႃးႁဝ်းလူႇယဝ်ႉၵေႃႈ မၼ်းပဵၼ်ၵုသူဝ်ႇယဝ်ႉဢႃႈ။ မၼ်းပေႃးၶႂ်ႈပဵၼ်ၽွၼ်းလီၵေႃႈႁိုဝ် မၼ်းပဵၼ်ၽွၼ်းၸႃႉပၢႆးၼမ်ဢႃႈ ပေႃးမၼ်းလူႇယဝ်ႉ မၼ်းယိုတ်းတိတ်းၼၼ်ႉၼႃႇ။ တႄႇပေႃးပဵၼ်တီႈၸၢင်ႈတိုဝ်းၵမ်တြႃး ပိူၼ်ႈသမ်ႉ မၼ်းၵေႃႈဢမ်ႇပေႃးၶႂ်ႈၶႅမ်ႉၼၼ်ႉၼႃႇ ယူႇလၢႆလႄႈ ၶႂ်ႈမၼ်းပဵၼ် ၵႃႈၼႆႉ ၶုၵ်းၸႂ်လႆႈလႄႈ ႁဝ်းလႆႈဝူတ်ႇသၢင်ႇလွင်းလူး လႆႈဝူတ်ႇဝုၼ်ၸဝ်ႈဝုၼ်ၸၢင်းလူး။ မိူဝ်ႈႁဝ်းဝူတ်ႇသၢင်ႇလွင်း ဝူတ်ႇဝုၼ်ၸဝ်ႈဝုၼ်ၸၢင်းၼႆၼၼ်ႉ ၵႆႇသမ်ႉတေတၢႆယွၼ်ႉႁဝ်းလၢႆတူဝ်၊ ပဵတ်းတေတၢႆယွၼ်ႉႁဝ်းလၢႆတူဝ်၊ မူလၢႆတူဝ် ဝူဝ်းလၢႆတူဝ် ၵႂၢႆးလၢႆတူဝ် ဢမ်ႇႁူႉ။ မၢင်ပွၵ်ႈ တီႈဝၢၼ်ႈၼွၵ်ႈၼႃးပၢင်ႇၼၼ်ႉ ၶဝ်မီးလုၵ်ႈမီးလၢၼ်ၼႆႉ ၶဝ်ပေႃးလဵင်ႉဝူဝ်းလဵင်ႉၵႂၢႆးဝႆႉဢဝ်ဢႃႈ လဵင်ႉမူဝႆႉဢဝ်ဢႃႈ။ တၢၼ်ႇၶဝ်တေႁဵတ်းပွႆးသၢင်ႇလွင်းၶဝ်ၼၼ်ႉ ပေႃးသိုဝ်ႉသမ်ႉၵႃႈၼႃႇ။ မၢင်ပွၵ်ႈ ဝူတ်ႇၵေႃႈ မၼ်းၵေႃႈႁိုဝ်ၼႃႇ 3 ဝၼ်း 7 ဝၼ်းၵေႃႈ ပေႃးထၢၵ်ႈဢဝ်ၼႃႇ။ ၼႂ်းသႃႇသၼႃႇပုတ်ႉထ ပဵၼ်ႁိုဝ်ၵေႃႈ ၶဝ်ဢမ်ႇၶဝ်ႈၸႂ်။ ၶဝ်ဝူတ်ႇဢဝ်ၸိုဝ်ႈဢဝ်သဵင် ဝူတ်ႇဢဝ်ႁိတ်ႈဢဝ်ထုင်းမၼ်းၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဝူတ်ႇၶဝ်ႈမႃးပုၼ်ႈတႃႇ တႃႇတေႁၢမ်ႈႁဵၼ်းသႃႇသၼႃႇ သိုၵ်ႉသႃႇၼႂ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ဢမ်ႇၸႂ်ႈလူး။ ဢၼ်ၼႆႉၵေႃႈ ၼမ်ၼႃႇ။ ၵုသူဝ်ႇဢၼ်ဝႃႈၼၼ်ႉ တေႃႇတေဢဝ်ၸိုဝ်ႈဢဝ်သဵင်လၢႆလၢႆၵၼ်ၼႃႇ။ ၵႃႈၼႆႉ ပေႃးပဵၼ်ၼၼ်မႃးၼႆႉ ၵႂႃႇၶုၵ်းၸႂ်လႆႈပွႆးသၢင်ႇလွင်း ပွႆးလၢမ်းမႃးၼႆၸိုင် ၵႃႈၼႆႉ ၽီပဵတ်း ၽီၵႆႇ ၽီပႃ ၽီဝူဝ်း ၽီၵႂၢႆး ၸိူဝ်းၼၼ်ႉ မႃးၸၼ်ၼႃႇဝႃႈ။ ၵွပ်ႈပိူဝ်ႈမႂ်းႁဵတ်းတၢင်းလူႇၼႆႉ ၵဝ်ပေႃးလႆႈတၢႆယွၼ်ႉမႂ်းၼႆႉ မၼ်းတေၸၢင်ႈၶိုၼ်ႈၸိူဝ်းလႃႇၼၼ်ႉ။ ၶဝ်ပေႃးမႃးတိုတ်ႉပႂ်ႉၸၼ်ယူႇယဝ်ႉၼႃႇ။ ၼႆႉၵေႃႈ မၼ်းတေၵူဝ်ၼင်ႇၵဝ်ႇ၊ ႁဵတ်းတၢင်းလီသမ်ႉ ပေႃးဢမ်ႇမေႃႁဵတ်းၵေႃႈ ၵၼ်ၼီႈၸၢၵ်ႈဢသၢၵ်ႈပိူၼ်ႈ ၵၼ်လၵ်ႉဢဝ်ၶူဝ်းၶွင်ပိူၼ်ႈ ၵၼ်ၵူႈယိမ်ပိူၼ်ႈ ၸိူဝ်းၼႆႉ ပေႃးဢမ်ႇသႂ်ႈ ပိူၼ်ႈပွင်ႇဝႃႈ ပဵၼ်ၵူၼ်းၸူၼ်ၵူၼ်းလၵ်ႉၼင်ႇၵဝ်ႇ၊ ႁဝ်းၵေႃႈယိမ်ပိူၼ်ႈ ပေႃးႁဝ်းဢမ်ႇသႂ်ႈၶိုၼ်းၵေႃႈ ဢမ်ႇၸႂ်ႈဝႃႈ တေၵႂႃႇလၵ်ႉဢဝ်ၼႂ်းႁေႃၼႂ်းႁိူၼ်းပိူၼ်ႈ၊ ႁဝ်းယိမ်ပိူၼ်ႈ ႁဝ်းဢမ်ႇသႂ်ႈၶိုၼ်းၵေႃႈ မၼ်းၽိတ်းသိၼ်ၶေႃႈသွင်ၼင်ႇၵဝ်ႇ။ ၵေႃႈၼႆသမ်ႉ လဵင်ႉလဝ်ႈလဵင်ႉယႃထႅင်ႈလူး။ ၽြႃးပဵၼ်ၸဝ်ႈၼႆႉ ႁၢမ်ႈႁႄႉဝႆႉၼႃႇ၊ ပေႃးတေႁဵတ်းၵၢၼ်တၢင်းလီ တွၼ်ႈၼင်ႇႁဵတ်းၵၢၼ်တၢင်းလီၼႆႉ သိၼ်သီႇလႁႃႈသဵၼ်ႈၼႆႉ တေလႆႈမီးဝႆႉၸွမ်းတူဝ်သေႇသေႇ။ ဢၼ်ၼႆႉ ႁဝ်းသမ်ႉမႃးႁဵတ်းၵၢၼ်တၢင်းလီတၢင်းမျၢတ်ႈ ႁဝ်းသမ်ႉၽိတ်းၺႃးမူတ်းၼၼ်ႉၼႃႇ။ သၢၵ်ႈပိူၼ်ႈၵေႃႈဢဝ်တၢႆ လၵ်ႉပိူၼ်ႈ ၵူႈပိူၼ်ႈ ယိမ်ပိူၼ်ႈ လဵင်ႉလဝ်ႈလဵင်ႉယႃ ၸိူဝ်းၼႆႉၼႃႇ မၼ်းပဵၼ်ဢၵုသူဝ်ႇမူတ်းမူတ်းသဵင်ႈသဵင်ႈၼႃႇ၊ မၼ်းသမ်ႉတေပဵၼ်ၵုသူဝ်ႇတီႈလႂ်။ ဢၼ်ၼႆႉၵေႃႈ မၼ်းသၢင်ႇထုၵ်ႇၼင်ႇၵဝ်ႇ။ ယူႇလၢႆလႄႈ ႁဝ်းတေပိုင်ႈဢိင်သင်တႄႉ၊ ပိုင်ႈဢိင်တႃႇၼၵေႃႈ ဢမ်ႇပိုင်ႈဢိင်လႆႈတႄႉ၊ ပိုင်ႈဢိင်သိၼ်သီႇလၼႆႉၵေႃႈ ဢမ်ႇပိုင်ႈဢိင်လႆႈတႄႉ၊ ပိုင်ႈဢိင်သမထၼႆႉၵေႃႈ ဢမ်ႇပိုင်ႈဢိင်လႆႈတႄႉ။ လိူဝ်သေဝိပသ်သၼႃႇ လိူဝ်သေႁၼ်သၽႃႇဝ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆ ဢၼ်ၼႆႉဢႃႉ ႁဝ်းၸင်ႇတေပိုင်ႈဢိင်။ တၢၼ်ႇႁဝ်းတေပိုင်ႈဢိင်ၼၼ်ႉ လိူဝ်သေတြႃးၼႆႉ ဢမ်ႇမီးဢၼ်လႂ်။ ႁဝ်းၵေႃႈသမ်ႉတေလႆႈဢဝ်တူဝ်ႁဝ်းၶတ်းၸႂ်လႆႈႁဵတ်း ပိုင်ႈဢိင်တူဝ်ယဝ်ႉ၊ တူဝ်ၼႆႉသမ်ႉတေလႆႈပိုင်ႈဢိင်သင်၊ ပိုင်ႈဢိင်တြႃးၼၼ်ႉၼႃႇ။ ပေႃးပိုင်ႈဢိင်ဢၼ်ၼႆႉလႆႈယဝ်ႉၼႆၵေႃႈ ႁဝ်းၶႂ်ႈယူႇတီႈလႂ် သဝ်းၶႂ်ႈလႂ် ၶႂ်ႈမီးလုၵ်ႈ လၢႆသိပ်းလၢႆသၢဝ်း ဢမ်ႇမီးလုၵ်ႈၵေႃႈ ဢမ်ႇမႆႈၸႂ်ဢႃႉ၊ ဢမ်ႇမီးၽႂ်တူၺ်းၵေႃႈ ဢမ်ႇမႆႈၸႂ်ဢႃႉ၊ ထိုင်တီႈၵမ်းလိုၼ်းသုတ်းမႃးၵေႃႈ မေႃဝႆႉဝၢင်းၸႂ်မႃးၵေႃႈ တၢင်းၵႂႃႇၼႆႉ မၼ်းတေၵႂႃႇတၢင်းလီ၊ ႁဝ်းတေဢမ်ႇၵိုတ်းၽိတ်းၼၼ်ႉ။ ၸင်ႇဝႃႈ ဢၼ်ႁဝ်းမႃးၽိုၵ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆ၊ ထဝ်ႈၵေႃႈ လူဝ်ႇမေႃထဝ်ႈ၊ ပဵၼ်ၵေႃႈ လူဝ်ႇမေႃပဵၼ်၊ တၢႆၵေႃႈ လူဝ်ႇမေႃတၢႆ။ ပေႃးထဝ်ႈ ယႃႇပေသူပ်းၼမ်ၼၼ်ႉၼႃႇ၊ ယႃႇပေၶီႈၸႂ်လမ်ၼၼ်ႉၼႃႇ၊ ၵူၼ်းထဝ်ႈၶီႈၸႂ်လမ်ၼေႃႈ။ ပေႃးၶီႈၸႂ်လမ် သူပ်းၼမ်ၵေႃႈ လုၵ်ႈလၢၼ်ႁဝ်းၸင်းဢႃႉ။ ၸဵပ်း ပေႃးဢမ်ႇမေႃၸဵပ်းၼႆၵေႃႈ ၵုမ်ႇၵႃႈၶၢင်းဢဝ်တိၵ်းတိၵ်းၼႆ၊ ပေႃးဢမ်ႇမေႃဝႆႉဝၢင်းၸႂ်လႆႈၼႆၵေႃႈ ပိူၼ်ႈဢမ်ႇၶၢမ်ႇလႆႈ ပိူၼ်ႈလႅမ်ပၢႆႈမူတ်းဢႃႉ။ ပေႃးဢမ်ႇမေႃၸဵပ်းၵေႃႈ ၵုမ်ႇၵႃႈႁွင်ႉႁွင်ႉသၼ်ႇသၼ်ႇ လိူဝ်ဢူၵ်းလိူဝ်ၸႂ်ယူႇ။ ႁွင်ႉဢဝ်ၵႂႃႇတၢင်းၼႆႉတၢင်းၼၼ်ႉ ၵႂႃႇထူဝ်းၵေႃႈတိုၵ်း ပွၵ်ႈမႃးသမ်ႉၶၢင်းလိူဝ်ၵဝ်ႇ၊ ဢမ်ႇမီးလွင်ႈတၢင်းယိူၼ်ႉ ဢမ်ႇမီးလွင်ႈတၢင်းၶၢမ်ႇ ဢမ်ႇမီးလွင်ႈတၢင်းၶၼ်ႇတီႇ။ ဢၼ်ၼႆႉၵေႃႈ ပိူၼ်ႈၸၢင်ႈယူႇၸမ်ဢႃႉ။ တၢႆပေႃးဢမ်ႇမေႃတၢႆၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ထၢင်ႇတေၶိုၼ်ႈတၢင်းၼိူဝ် သမ်ႉလူင်းတၢင်းတႂ်ႈ၊ ထၢင်ႇတေပဵၼ်ၵူၼ်း သမ်ႉၵႂႃႇပဵၼ် သတ်းတိရိတ်ႉသၢၼ်ႇ၊ ထၢင်ႇတေပဵၼ်ၽီ သမ်ႉလူင်းတၢင်းတႂ်ႈ၊ ထၢင်ႇတေၵႂႃႇၼိပ်ႉပၢၼ်ႇ သမ်ႉၵႂႃႇယူႇမိူင်းသၢင်ၼႆၵေႃႈ ၸၢင်ႈမီး။ ထၢင်ႇတေၵႂႃႇၼိပ်ႉပၢၼ်ႇ သမ်ႉၵႂႃႇတူၵ်းၼႃးလၢႆးၼၼ်ႉၼႃႇ၊ ၸိူင်ႉၼႆၵေႃႈ ၸၢင်ႈမီး။ ဢၼ်ၼႆႉ ပေႃးမႃးၽိုၵ်းဝႆႉလီလီယဝ်ႉၼႆၸိုင် ၶႅမ်ႉဢဝ်ၼႃႇ။ ပဝ်ႉမၢႆဢၼ်သုင်သုတ်းၼၼ်ႉ ၼင်ႇႁိုဝ်လႄႈ တေပူၼ်ႉတုၵ်ႉၶ ၼင်ႇႁဝ်းတေၶၢမ်ႇလႆႈ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၼႆႉ ၵဝ်ႁူမ်ၸူမ်း တႃႇတေႁပ်ႉတွၼ်ႈသေႇသေႇၼႆ ဝႆႉၸႂ်တီႈၼႆႈ။ ၸဵပ်းလႄႈတုၵ်ႉၶၼႆႉ မိူၼ်ၼင်ႇႁဝ်းႁပ်ႉတွၼ်ႈပီမႂ်ႇၼၼ်ႉၼႃႇ၊ ႁပ်ႉတွၼ်ႈဝၼ်းၵိူတ်ႇၼႃႇ ဝႆႉၸႂ်တီႈၼၼ်ႈၼႃႇ။ ႁဝ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း လႆႈႁပ်ႉဢဝ်လူး။ ၵူၼ်းႁပ်ႉတွၼ်ႈဝၼ်းၵိူတ်ႇဝႃႈ ၵူၼ်းႁပ်ႉတွၼ်ႈပီၵိူတ်ႇဝႃႈ ၵူၼ်းႁပ်ႉတွၼ်ႈပီမႂ်ႇဝႃႈ ၸိူင်ႉၼႆ ဝႆႉၸႂ်တီႈၼၼ်ႈၼႃႇ။ ဢၼ်ၸဵပ်းၼႆႉၵေႃႈ ႁူမ်ၸူမ်းႁပ်ႉတွၼ်ႈတုၵ်ႉၶၼႃႇ ႁူမ်ၸူမ်းႁပ်ႉတွၼ်ႈၸဵပ်းၼႆႉ သမ်ႉၶိုၼ်းပဵၼ်ၶိုၼ်းၸိူင်ႉၼႆ။ ပေႃးပဵၼ်ၸိူင်ႉၼႆ မၼ်းတေသၢမ်းသႃႇၵႃႈႁိုဝ်လႃႇ၊ မၼ်းတေၵတ်းယဵၼ်ၵႃႈႁိုဝ်လႃႇ။ ယွၼ်ႉပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈတြႃးၼၼ်ႉၼႆႉၵေႃႈ ၸင်ႇဝႃႈ ဢၼ်လႂ်တီႈမၼ်းပဵၼ်တြႃးၼႆႉ မၼ်းမီးဢႃႉ၊ ၵူၺ်းၵႃႈ ႁဝ်းလူဝ်ႇမေႃဢဝ်ၸႂ်ႉ။ ဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆၵေႃႈ မၼ်းပဵၼ်ယႃႈယႃ ဢမတ ပေႃးႁဝ်းမီးဝႆႉၼႆၵေႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃး ယႃၼႂ်းလေႃးၵၼႆႉ မၼ်းယႃဢမ်ႇလႆႈ။ ယႃယႃႇပေထဝ်ႈ မၼ်းယႃဢမ်ႇလႆႈ၊ ယႃယႃႇပေပဵၼ် မၼ်းယႃလႆႈ၊ ယႃယႃႇပေတၢႆလႆႈ မၼ်းယႃလႆႈ။ လိူဝ်သေယႃဢမတ ယႃဢၼတ်ႉတၼႆႉၵေႃႈ တေယႃလႆႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းဝႆႉၼႆႉ ဢမ်ႇၽိတ်း။ လီၵႂႃႇဝႆႉ ႁဝ်းတေဝႆႉႁဵတ်းၼၼ်ႉၼႃႇ၊ ႁဝ်းတေပႂ်ႉၶိင်ႇပႂ်ႉၶၢဝ်း ပႂ်ႉယၢမ်းထဝ်ႈမႃးၵေႃႈ ႁဵတ်းၼႆႉ မၼ်းတၼ်းပိူၼ်ႈၼႆႉ ပေႃးထဝ်ႈမႃး မၼ်းလူဝ်ႇႁဵတ်းမိူဝ်ႈယင်းတိုၵ်ႉၵႂႃႇလႆႈ ပႆလႆႈမႃးလႆႈၼၼ်ႉၼႃႇ။ ပေႃးဢမ်ႇၸၢင်ႈဢုပ်ႇၸၢင်ႈလၢတ်ႈမႃး မိူၼ်ၵဝ်ႇမႃးၵေႃႈ ဢမ်ႇၸၢင်ႈႁဵတ်းဢႃႉ ၶႂ်ႈႁဵတ်းၵေႃႈ။ ပေႃးႁဝ်းႁဵတ်းဝႆႉယဝ်ႉၼႆၵေႃႈ ႁဝ်းၵေႃႈၽိုၵ်းဝႆႉၵေႃႈ မၼ်းလီၵႃႈႁဝ်းဢႃႉ။ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈၵေႃႈလီ။ ၵိူတ်ႇမႃးၵေႃႈ ဢမ်ႇသုမ်းဢႃႈ ၸၢတ်ႈၵူၼ်းၼၼ်ႉ ဝႃႈၼၼ်။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။